ထမ်းတြႃး ဢၼတ်ႉတ။ ပေႃးမႃးတီႈၼႆႈတႄႉ ႁဝ်းတေလႆႈငိၼ်း ဢၼတ်ႉတ တင်းဝၼ်းတင်းၶိုၼ်းၼႃႇ တၵႃႇၶဝ်ၼႃႇ ၽိုၵ်းၵေႃႈၽိုၵ်း တင်းဝၼ်းတင်းၶိုၼ်း။ တေပိုတ်ႇ ၼႄပေႃႈမုၼ်ႁဝ်း 3 ၼႃးထီးၼေႃႈ။ ပဵၼ်တႄႇမိူဝ်ႈပီပုတ်ႉထ 2549 မႃးၼႃႇ မုၼ်မိူဝ်ႈၵူႈပီၼႃႇ မီးသင်ႇၵၢၼ်းၵေႃႈ ဢဝ်သင်ႇၵၢၼ်း မိူဝ်ႈၵူႈပွၵ်ႈၼႆႉ တူၺ်းဢဝ်သင်ႇၵၢၼ်းၼႆႉ ၸီႇဝွၼ်းၼႆႉ တေပဵၼ်သီၸိူင်ႉၼႆ။ ပေႃးမိူင်းတႆးၼႆႉၼႆႉ ပေႃးဢမ်ႇမီးၵဝ်ႉမီးငဝ်ႈ မီးတီႈႁဵၼ်း လိၵ်ႈလၢႆးပရိယတ်ႉၼႆႉ ၵႂႃႇၼႃႈလႆႈၼႆႉ ၵေႃႈဝႃႈ ဝႆႉၵႃႈၶၼ်ၶွင်ပရိယတ်ႉ။ ဢၼ်ဝႃႈပိတၵၢတ်ႈၼႆႉ ပေႃးဝႃႈပိၼ်ႇ ပိတၵၢတ်ႈပဵၼ်လိၵ်ႈတႆးၼႆႉ ပဵၼ်လိၵ်ႈတႆးၼႆႉ ပဵၼ်ၽႃႇသႃႇတႆးၼႆႉ ပေႃးမုၼ်ထီးၵေႃႈ ပဵၼ်ၵေႃႉၼိုင်ႈၼႃႇ ပဵၼ်ၸဝ်ႈၼိုင်ႈဢႃႉ တီႈႁူမ်ႈပိၼ်ႇ မိူဝ်ႈပၢၼ်ၸဝ်ႈၾႃႉၼၼ်ႉၼႃႇ ပၢၼ်ၸဝ်ႈၾႃႉ ပဵၼ်ၸဝ်ႈၼိုင်ႈ လႄႈ ၶဝ်ႈၸႂ်ၼမ်မႃးထႅင်ႈဢိတ်း ပေႃးဝႃႈႁဝ်းထွမ်ႇၼႆႉ မၼ်းတေၶဝ်ႈတၢင်းႁူလၢႆလၢႆၼႃႇ။ ၵေႃႈၼႆ မၼ်းတေၶဝ်ႈတၢင်းလႂ် တေၶဝ်ႈတၢင်းတႃႁဝ်းၸွမ်းၼႃႇ။ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉၼႃႇ ၶဝ်ႈၽိုၵ်းတူဝ်ၵဝ်ႇ တွၼ်ႈတႃႇပဵၼ်ၽူႈမီးပိင်ႇၺႃႇႁႃႁၼ် ပဵၼ်ၸဝ်ႈပုတ်ႉထတႄႉ ၼႂ်းၶၢဝ်းတၢင်း 11 ဝၼ်း 11 ၶိုၼ်း တင်ႈတႄႇဝၼ်းထီႉ 1 ထိုင်ဝၼ်းထီႉ 12 လိူၼ်ထူၼ်ႈ 2 ပီ 2569 ဢွင်ႈတီႈ ဝတ်ႉဢၼတ်ႉတၼွင်ၶဵဝ်ၼႆႉ ဝဵင်းတႃႈၶီႈလဵၵ်းၼႆႉ ဝဵင်းတႃႈၶီႈလဵၵ်း တေၸႂ်ႉ ဢၼ်ၼႆႉ ႁဝ်းထွမ်ႇထမ်းၵၢင်ၼႂ်ၼႃႇ ၵၢင်ၼႂ်ၵၢင်ဝၼ်းၼႆႉ တီႈႁဝ်းထွမ်ႇၵၼ်ၼႆႉ တီႈၸဝ်ႈၶူးၶဝ် ၸဝ်ႈသြႃႇၶဝ် သွၼ်ပွၼ်ႈပၼ်တြႃးႁဝ်း ဢၼ်ၼႆႉ တီႈယေႃးၵီႇႁဝ်းၶဝ်ၼႆႉ ၵူႈၵေႃႉၵူႈၵူၼ်း ၼင်ႈထွမ်ႇတြႃးၽွင်ႈ မၢင်ၵမ်းၵေႃႈ တီႈထၢႆႇဝႆႉၼႆႉ ပဵၼ်တီႈႁဝ်းၼင်ႈ တေလႆႈႁၼ်ဝႃႈ တင်ႈတႄႇဝၼ်းထီႉ 1 တေႃႇထိုင်ဝၼ်းထီႉ 6 မႃး တေႃႇပေႃးယဝ်ႉၵေႃႈယဝ်ႉ တေလၢတ်ႈဢၼ်ၸႅတ်ႈ ဢၼ်မၢၼ်ႇ ဢၼ်တႄႉမၼ်း ဢၼ်လွၼ်ႉၵႅၼ်ႇမၼ်းၵူၺ်း တၵႃႇၶဝ်ၼႃႇ။ တေလၢတ်ႈသႃႇသၼႃႇ ၵဵဝ်ႇလွင်ႈပိင်ႇၺႃႇလွၼ်ႉလွၼ်ႉ ပိင်ႇၺႃႇလွၼ်ႉလွၼ်ႉ။ ၵွပ်ႈၼၼ်လႄႈ ပုတ်ႉထၽႃႇသႃႇၼႆႉ တီႈပေႃႈမုၼ်လၢတ်ႈယူႇတႃႇသေႇၼႆႉ ပဵၼ်သင်ၼႆ ပဵၼ်ပရမတ်ႉ ပဵၼ်သၸ်ႉၸႃႇ ပဵၼ်သမ်ႇမႃႇတိတ်ႉထိ ပဵၼ်ဢၼတ်ႉတ သီႇပိူင်ၼႆႉ ၼႃႇၶႃႈ ၵေႃႈလႆႈလဵၼ်ႁဵၼ်းႁူႉ သမ်ႉသီႇပိူင်ၼႆႉ ပဵၼ်ဢၼ်လဵဝ်ၵၼ် ပဵၼ်ဢၼ်လဵဝ်ၵၼ်။ ၼႂ်းၽြႃး ၼႂ်းသႃႇလႃႇႁဝ်းၼႆႉၼေႃႈ ၼႂ်းၵျွင်းႁဝ်းၼႆႉ ပုတ်ႉထၸဝ်ႈလၢတ်ႈဝႃႈၼႃႇ ၽႂ်လႂ်ႁၼ်ထမ်း ၵေႃႉၼၼ်ႉႁၼ်ပုတ်ႉထ၊ ၽႂ်လႂ်ႁၼ်ပုတ်ႉထ ၵေႃႉၼၼ်ႉႁၼ်ထမ်း ၼႆဝႃႈ။ ဢၼ်ၼႆႉ တၵႃႇၶဝ်ထွမ်ႇယဝ်ႉ တွင်းဝႆႉၼႃႇ။ ၵမ်းႁဝ်းတေမႃးတွပ်ႇၶိုၼ်းၶေႃႈထၢမ်ၼႆႉ ၸွင်ႇႁဝ်းႁၼ် ၸွင်ႇႁဝ်းႁူႉၸၵ်း ၸွင်ႇႁဝ်းႁူႉၸၵ်း ပုတ်ႉထႁဝ်းၵေႃႈဢမ်ႇႁၼ်။ ပေႃးဢမ်ႇႁူႉဝႃႈ ဢဝ်သင်ၵႂႃႇႁႃ ဢဝ်သင်ၵႂႃႇႁၼ်ၼႆၵေႃႈ ဢမ်ႇႁၼ်ၵေႃႈ ဢမ်ႇႁၼ်ႁေ ဢမ်ႇႁူႉၸၵ်းႁေ သွင်ပိူင်ၼႆႉ။ ဢၼ်ၼႆႉ ၽြႃးပဵၼ်ၸဝ်ႈလၢတ်ႈဝႃႈ ၽႂ်လႂ်ႁၼ်ထမ်း ၵေႃႉၼၼ်ႉႁၼ်ပုတ်ႉထ၊ ၽႂ်လႂ်ႁၼ်ပုတ်ႉထ ၵေႃႉၼၼ်ႉႁၼ်ထမ်း။ ပေႃးဝႃႈ ပုတ်ႉထလႄႈထမ်ႇမၼၼ်ႉ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ပဵၼ်သွင်ဢၼ်ယူႇ။ ၵူၺ်းၵႃႈ ပေႃးၵႂႃႇႁူမ်ႈၸူးၵၼ်တီႈလဵဝ်ၼႆႉ ပဵၼ်ဢၼ်လဵဝ်ၵၼ်ၼႆႉၼႃႇ။ ၵမ်း ႁဝ်းတေမႃးတွပ်ႇၶေႃႈထၢမ်ဢၼ်ၼႆႉ တၵႃႇၶဝ် ၵွႆးၵွႆးထွမ်ႇၼႆႉၵေႃႈ ဝူၼ်ႉၵႂႃႇၸွမ်းၼႃႇ။ ပေႃးဝႃႈထွမ်ႇၵႂႃႇၼႆႉ ပွင်ႇၼႆႉ ၸႂ်သင်ၼႆၵေႃႈထၢမ်။ ဢၼ်ၼႆႉ ပေႃႈမုၼ် မိူဝ်ႈၽွင်းၵႂႃႇပိုၼ်ၽႄႈ သွၼ်တြႃးဢၼတ်ႉတ မိူၼ်ၼင်ႇတီႈၵဝ်ၶဝ် မီးၵုသူဝ်ႇယႂ်ႇသေ လႆႈမႃးၼင်ႈၵျၢင်ႉၵမ်တီႈၼႆႈ တီႈမိူင်းထႆးၼႃႇ တီႈမိူင်းထႆး။ ဢၼ်ၼႆႉပဵၼ်တီႈၵုင်းထဵပ်ႈပုၼ်ႉၼႃႇ တီႈၵုင်းထဵပ်ႈ။ ၸဝ်ႈၼႆႉၵေႃႈ ၺႃးၶူပ်ႉထူပ်း လႆႈဝႆႈပေႃႈမုၼ်ထီးၼႆႉ တီႈၼႆႈၼႆႉ ႁူႉၸၵ်းၵေႃႈ ႁူႉၸၵ်းတီႈၵျွင်းၼႆႉၼႃႇ ႁွင်ႉဝႃႈ ၵျွင်းဝတ်ႉပၢင်ပႃႇၵူတ်ႇၼႆႉ တီႈပထုမ် တီႈၼၶွၼ်းၼႃႇယူၵ်ႉ ပထုမ်ထႃႇၼီး ၸမ်ၵၼ်တီႈၼၼ်ႈၼႆႉ။ ၵႂၢမ်းသွၼ်တီႈပေႃႈမုၼ် ငၢႆႈငၢႆႈၼႃႇ ထမ်းၸိုဝ်ႈဢမ်ႇႁူႉ ထမ်းမီးဢမ်ႇႁၼ် ၵူၼ်းၵေႃႉၼႆႉ ဢမ်ႇပူၼ်ႉလႆႈတၢႆၵိူတ်ႇ ဢမ်ႇပူၼ်ႉလႆႈတၢႆၵိူတ်ႇ။ ၵႃႈၶႂ်ႈယွၼ်းၼႃႇ ၶႂ်ႈယွၼ်းၼႃႇ ဢိမ်ႇၼႃႇ ပိူဝ်ႇၼႃႇ ၸႃႉၼႃႇ ၶႂ်ႈပူၼ်ႉၼႃႇ တၢႆၵိူတ်ႇ။ ပေႃးယင်းတိုၵ်ႉဝႃႈ ထမ်းၸိုဝ်ႈဢမ်ႇႁူႉ ထမ်းမီးဢမ်ႇႁၼ်ၼႆ ၵႃႈၶႂ်ႈယွၼ်းၼႆ ပေႃႈမုၼ်ၼႆႉ ယမ်ႉလၢတ်ႈဝႆႉသေဝႃႈ မၼ်းတိုၼ်းပူၼ်ႉတၢႆၵိူတ်ႇလႆႈ။ ဢၼ်ၸိုဝ်ႈဢဝ်ႁဵတ်းဢၼ်ၽိတ်း ဢၼ်ၸိုဝ်ႈဢဝ်ႁဵတ်းဢၼ်ၽိတ်းသေ ငိူင်ႉဝႄႈ၊ ဢၼ်ၽိတ်းဢဝ်ႁဵတ်းဢၼ်ၸိုဝ်ႈသေ တိုဝ်းၵမ်၊ ၵူၼ်းၵေႃႉၼႆႉ ဢမ်ႇပူၼ်ႉလႆႈ ဢပႃႇယသီႇၽူႇမိ။ ဢၼ်တၵႃႇၶဝ်ပွင်ႇဢႃႈ ၼႆႉ ၸွင်ႇပွင်ႇ ပွင်ႇၼေႃႈ။ ဢိူဝ်ႈ လီ သႃႇထုၼႃႇ။ ဢဝ်ႁႂ်ႈဢၢၼ်ႇၸွမ်းၵၼ်ၼႃႇ ဝၼ်းၼႆႉၼႃႇ။ ဢဝ် ၼိုင်ႈ သွင် သၢမ်။ ထမ်းၸိုဝ်ႈဢမ်ႇႁူႉ ထမ်းမီးဢမ်ႇႁၼ် ၵူၼ်းၵေႃႉၼႆႉ ဢမ်ႇပူၼ်ႉလႆႈတၢႆၵိူတ်ႇ။ ဢၼ်ၸိုဝ်ႈဢဝ်ႁဵတ်းဢၼ်ၽိတ်း ဢၼ်ၽိတ်းသေ ငိူင်ႉဝႄႈၼေႃႈ၊ ဢၼ်ၽိတ်းဢဝ်ႁဵတ်းဢၼ်ၸိုဝ်ႈသေ တိုဝ်းၵမ်၊ ၵူၼ်းၵေႃႉၼႆႉ ဢမ်ႇပူၼ်ႉလႆႈ ဢပႃႇယသီႇၽူႇမိ။ တၵႃႇၶဝ်ပဵၼ်ၵူၼ်းၵေႃႉလႂ်။ ၸွင်ႇပႃး ၸွင်ႇပႃးႁဝ်းဢၢႆႈၵေႃႉ ဢမ်ႇပႃးၼေႃႈ။ ဢိူဝ်ႈ ၵျႃႉပၼ်ၼႆတႄႉ တေပူၼ်ႉလွတ်ႈတၢင်းတုၵ်ႉၶ ဢပႃႇယသီႇၽူႇမိၵေႃႈ တေဢမ်ႇလႆႈၵႂႃႇ ၶႂ်ႈၵႂႃႇၼႆၵေႃႈ ဢမ်ႇၸၢင်ႈၵႂႃႇၼႃႇ။ ၼႆႉ ပေႃႈမုၼ်ထီးၼႆႉ ဝိၸိတထမ်ႇမ ၶေႃႈၵႂၢမ်းဝႃႈၼႆႉ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ ၸွင်ႇႁဝ်းယၢမ်ႈဝႃႈသေၵေႃႉ ဝႃႈသေပွၵ်ႈ။ ၵႂၢမ်းၶေႃႈၼႆႉၼႃႇ မီးၽွၼ်းလီၼမ်သုတ်း။ သင်ဝႃႈယဝ်ႉ ႁဵတ်းၸွမ်း ႁဵတ်းႁႂ်ႈႁွတ်ႈထိုင်ၼိပ်ႉပၢၼ်ႇလႆႈၼႆႉ ၸွင်ႇတၵႃႇၶဝ်ယုမ်ႇ။ ႁဵတ်းသင်ႁဝ်းသမ်ႉထိုင်ပေႃးဢေႈ ႁဝ်းဢမ်ႇႁဵတ်းၸွမ်းမႃးတေႃႇ ဝႃႈလႃႈၵေႃႈ ပိူၼ်ႈဝႃႈၵေႃႈ ႁဝ်းဝႃႈ ႁဝ်းတေမႃးဝႃႈလွင်ႈၼႆႉဢႃႈ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ ၼႃႇ ႁဝ်းတေမႃးဝႃႈၼႆႉ။ ၵမ်းၼႆႉ ဢွၼ်တၢင်းသုတ်းၼႆႉၵွၼ်ႇ တေမႃးဝႃႈတီႈၼႆႈၼႆႉ ႁဝ်းမႃးႁူႉၸၵ်းၽြႃးၵွၼ်ႇ။ ၽြႃးဢၼ်ဝႃႈၼႆႉ မီးသၢမ်သူႇ မီးသၢမ်သူႇ။ ၸွင်ႇႁူႉၸၵ်းၽြႃး။ ၽြႃးပဵၼ်ၸဝ်ႈပဵၼ်ႁိုဝ်။ ပႆႇႁူႉၼေႃႈ။ ဝႃႈၼႆ ၼိုင်ႈ ၽြႃးတႄႉၼႃႇ၊ သွင် ၽြႃးတၢင်တူဝ်၊ သၢမ် ၽြႃးၸႅတ်ႈ။ တၵႃႇၶဝ်ႁူႉၸၵ်းၼႃႇ၊ ႁူႉၸၵ်းၽြႃးသူႇလႂ်။ ႁူႉၸၵ်းၽြႃးသူႇလႂ်။ ၽြႃး မၢင်ၵေႃႉၵေႃႈ ႁူႉၸၵ်းၽြႃးတႄႉ၊ မၢင်ၵေႃႉ ႁူႉၸၵ်းၽြႃးတၢင်တူဝ်၊ မၢင်ႁူႉၸၵ်းၽြႃးၸႅတ်ႈ။ တူၺ်းၼႃႇ ၸွင်ႇတေႁူႉ တူၺ်းၵွၼ်ႇ။ ၽြႃးၼႆႉ မီးသၢမ်သူႇဝႆႉၼႃႇ တၵႃႇၵေႃႈၼႃႇ၊ မီးသၢမ်သူႇၼႆႉ။ ၽြႃးသၢမ်သူႇၼႆႉ လၢတ်ႈၼေႃႈ ႁူႉၸၵ်းဢၼ်လႂ်ၼႃႇ၊ မၢင်ၵေႃႉၵေႃႈ ႁူႉၸၵ်းမိူၼ်ၵၼ်။ ၽြႃးသၢမ်သူႇၼႆႉ ၽြႃးတႄႉ ၽြႃးတႄႉၼႆႉ ပဵၼ်သိတ်ႉထတ်ႉထ ပုတ်ႉထၸဝ်ႈ တၵႃႇၶဝ်ၸၵ်း။ ၽြႃးတၢင်တူဝ် ၽြႃးတၢင်တူဝ်ၼႆႉ ပဵၼ်ႁုၼ်ႇႁၢင်ႈတၢင်တူဝ်ၽြႃးၼႆႉ။ မိူၼ်ၸိူင်ႉႁဝ်းဝႆႈႁူဝ်ၶမ်ႈၵူႈၼႂ် တီႈႁိူၼ်းႁဝ်းၵေႃႈလီ ႁဝ်းၵေႃႈ ၵၢင်ၵႃႈၵျွင်း ၵႂႃႇဝတ်ႉၵႂႃႇဝႃးၵေႃႈ ႁၼ်ၼၼ်ႉၼႃႇ။ ၽြႃးၸႅတ်ႈ ၽြႃးၸႅတ်ႈၼႆႉ ပဵၼ်ၺၢၼ်ႇပၺ်ႇၺႃႇပုတ်ႉထၸဝ်ႈ။ တၵႃႇၶဝ်ႁူႉၸၵ်းၽြႃးသူႇလႂ်ၵမ်းၼႆႉ။ သူႇထီႉၼိုင်ႈ ထီႉသွင် ထီႉသၢမ် ႁူႉၸၵ်းၵူႈသူႇဢႃႈတေႃႈ။ ၼႆႉ ၽြႃးၸႅတ်ႈၼႆႉ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ႁူႉၸၵ်းၽြႃးသူႇလႂ်။ ႁူႉၸၵ်းၽြႃးၸႅတ်ႈဢႃႈၼႃႇ ဝႆႉၼႃႇ။ ႁႃႁူႉၸၵ်းယၢပ်ႇၼႃႇ တၵႃႇၶဝ် ဝႆႈယူႇၼႃႇ။ ဝႆႈယူႇၵေႃႈ ဢမ်ႇႁူႉၸၵ်းဢႃႈ။ ၵေႃႈမိူၼ်ၵႆႉဝႃႈလႃႈသေ ႁဝ်းဝႆႈၽြႃးယူႇၵေႃႈ ဢမ်ႇႁူႉၸၵ်းၽြႃး။ ၵူၼ်းၵေႃႉၼၼ်ႉ ပဵၼ်သင်ၼႆဝႃႈ ပဵၼ်ၵူၼ်းတႃမွတ်ႇ ၼႆၼေႃႈ။ ပဵၼ်ၵူၼ်းတႃမွတ်ႇ။ ၽြႃးသၢမ်သူႇၼႃႇ သိတ်ႉထတ်ႉထပုတ်ႉထၸဝ်ႈၼႆႉ ပဵၼ်ၽြႃးတႄႉၼႃႇ။ ႁုၼ်ႇႁၢင်ႈထၢတ်ႈၵွင်းမူး ဢၼ်ၼၼ်ႉႁဝ်းဝႃႈပဵၼ်ၽြႃးတၢင်တူဝ်ၼႆႉ။ ၺၢၼ်ႇပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼၼ်ႉႁဝ်းဝႃႈပဵၼ်ၽြႃးၸဵတ်း ပဵၼ်ၽြႃးၸဵတ်း။ ၽြႃးတႄႉၼႆႉ သိတ်ႉထတ်ႉထပုတ်ႉထၸဝ်ႈ ပဵၼ်ၸဝ်ႈလႂ်ၼႆႉ ပုတ်ႉထၸဝ်ႈတႄႉၼႆႉ ပဵၼ်ပုတ်ႉထၸဝ်ႈတႄႉ ပဵၼ်ၸဝ်ႈဢၼ်ႁူႉၸႅင်ႈၺၢၼ်ႇႁၼ်ထမ်း တီႈတႂ်ႈမႆႉၺွင်ႇပေႃးထိ မိူင်းဢိၼ်ႇတိယၼႆႉ။ ၽႂ်လႂ်လႆႈႁူပ်ႉထူပ်းၺႃးပုတ်ႉထၸဝ်ႈ ၸဝ်ႈၼႆႉ လႆႈႁပ်ႉဢဝ်ၺၢၼ်ႇပၺ်ႇၺႃႇၸဝ်ႈၼႆႉၸိုင် ၵူၼ်းၵေႃႉၼၼ်ႉ တေလႆႈၵတ်းယဵၼ် ႁွတ်ႈထိုင်ၼိပ်ႉပၢၼ်ႇ။ တႄႉတၵႃႇႁဝ်းၵေႃႈ တၼ်းသူၼႆႉ ၸွင်ႇတၼ်း ၸွင်ႇလႆႈႁူပ်ႉထူပ်း ဢမ်ႇလႆႈႁူပ်ႉထူပ်းၼႃႇ။ ၽြႃးတၢင်တူဝ်ၼႆႉ ပဵၼ်ႁုၼ်ႇႁၢင်ႈပုတ်ႉထၸဝ်ႈ ထၢတ်ႈၸေႇတီႇၵွင်းမူးၼႃႇ။ ၽႂ်လႂ်လႆႈပူႇၸေႃႇဝႆႈသႃပုတ်ႉထၸဝ်ႈ ၸဝ်ႈသူၼႆႉ ႁဝ်းဝႃႈပဵၼ်ဢၼုသတိ ပုတ်ႉထႃႇၼုသတိ ၼႆဝႃႈ ၽြႃးပဵၼ်ၸဝ်ႈလၢတ်ႈဝႆႉၼႃႇ။ ၵူၼ်းၵေႃႉၼၼ်ႉ တေလႆႈၵတ်းယဵၼ် ၼႂ်းမိူင်းၽီမိူင်းၵူၼ်း ပဵၼ်ၼႃးမုၼ်ၸွႆႈၵမ်ႉ ဢမ်ႇႁႂ်ႈတူၵ်းတႅမ်ႇ ၸွႆႈႁႂ်ႈလႆႈႁူပ်ႉထူပ်းႁၼ် ၵူၼ်းလီၵူၼ်းမျၢတ်ႈ ၵူၼ်းၸီႉၼႄတၢင်းၵႂႃႇၼိပ်ႉပၢၼ်ႇ ဢၼ်ၼၼ်ႉၼႃႇ တီႈႁဝ်းတိူင်ႇႁဝ်းဝႆႈၽြႃးယူႇတီႈႁိူၼ်းတီႈယေးႁဝ်းတင်းၼၼ်ႉၼႃႇ ႁဝ်းဝႃႈပဵၼ်ပုတ်ႉထႃႇၼုသတိ ထမ်ႇမႃႇၼုသတိ သင်ႇၶႃႇၼုသတိၼႆႉ တွၼ်ႈတႃႇႁႂ်ႈၺႃးၽြႃးၸႅတ်ႈ ၽြႃးတႄႉ ၽြႃးမၢၼ်ႇၼၼ်ႉၼႃႇ တေလႆႈပိုင်ႈဢိင် ရူႇပ ႁုၼ်ႇႁၢင်ႈၵွၼ်ႇ။ ၽြႃးၸႅတ်ႈၵေႃႈၼႆႉ ၺၢၼ်ႇပၺ်ႇၺႃႇပုတ်ႉထၸဝ်ႈၼႆႉ ဢၼ်ၼႆႉႁဝ်းဝႃႈၽြႃးၸႅတ်ႈ ပဵၼ်ပၺ်ႇၺႃႇႁူႉလႄႈပၺ်ႇၺႃႇႁၼ်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ၵႂၢမ်းပႃႇလိ ၵႂၢမ်းတႆးဝႃႈ ႁူႉႁၼ် ႁၼ်ႁူႉ။ ၽႂ်လႂ်လႆႈႁူပ်ႉထူပ်းၺႃးပုတ်ႉထၸဝ်ႈၸဝ်ႈၼႆႉ တေလႆႈႁပ်ႉဢဝ်ပၺ်ႇၺႃႇၸဝ်ႈလႆႈၸိုင် ၵူၼ်းၵေႃႉၼၼ်ႉ တေလႆႈၵတ်းယဵၼ်ႁွတ်ႈထိုင်ၼိပ်ႉပၢၼ်ႇ။ ဢၼ်ၼႆႉၽြႃးၸႅတ်ႈ ပုတ်ႉထၸဝ်ႈသၢမ်သူႇၼႃႇ။ ၼိုင်ႈ သိတ်ႉထတ်ႉထပုတ်ႉထၸဝ်ႈ ႁဝ်းၵူႈၵေႃႉ ၽႂ်ၵေႃႈၵိူတ်ႇဢမ်ႇတၼ်း။ ၽႂ်လႂ်ၵိူတ်ႇတၼ်းၽွင်ႈ ဢမ်ႇတၼ်းၼႃႇ။ ၵေႃႉဢၼ်ၵိူတ်ႇတၼ်းလႄႈလႆႈၽွၼ်းလီ မီးၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ၸႃႉၵႂႃႇၼႃႇ။ သွင် ပတိရူႇပပုတ်ႉထၸဝ်ႈ ႁုၼ်ႇႁၢင်ႈပုတ်ႉထၸဝ်ႈ ထၢတ်ႈၵွင်းမူး ႁွႆးတိၼ် သင်ႇဝေႇၵသီႇတိ ၼႂ်းမိူင်းဢိၼ်ႇတိယၼၼ်ႉၼႃႇ တီႈၽြႃးပဵၼ်ၸဝ်ႈဝႃႈ ပေႃးမီး တိုဝ်ႉတၢင်းၼႆႉ ႁႂ်ႈႁွတ်ႈထိုင်ၼႆႉ ပေႃးဝႃႈၵႃႈလႂ်ၵႃႈလႂ် ဝႆႈဝႆႈသႃ တေလႆႈမီးသုၵတိ ၵတ်းယဵၼ်ပဵၼ်တီႈ ၵႂႃႇတၢင်းၼႃႈၼႆဝႃႈၼႃႇ။ ၽႂ်လႂ်လႆႈပူႇၸေႃႇဝႆႈသႃ တေႁဵတ်းႁႂ်ႈထိုင်သုၵတိၼႆ ၽြႃးပဵၼ်ၸဝ်ႈလၢတ်ႈဝႆႉၼႃႇ။ သၢမ် ၺၢၼ်ႇပၺ်ႇၺႃႇပုတ်ႉထၸဝ်ႈ ၽြႃးထီႉသၢမ်ၼႆႉၼႃႇ သူႇထီႉသၢမ် ၺၢၼ်ႇပၺ်ႇၺႃႇပုတ်ႉထၸဝ်ႈၼႆႉ ပႆႇဢဝ်ၼိပ်ႉပၢၼ်ႇ ယင်းတိုၵ်ႉပႂ်ႉႁပ်ႉဢဝ် သႃႇဝၵၸဝ်ႈၼႆႉ ၶဝ်ႈၼိပ်ႉပၢၼ်ႇယူႇၼႆႉ ၽႂ်လႂ်ႁူပ်ႉထူပ်းၺႃး ပုတ်ႉထၸဝ်ႈၸဝ်ႈၼႆႉ လႆႈႁပ်ႉဝႆႉၼႆၸိုင်ၼႆႉ ၵူၼ်းၵေႃႉၼၼ်ႉ တိုၼ်းႁွတ်ႈထိုင်ၼိပ်ႉပၢၼ်ႇ။ ၼႂ်းၽြႃးသီႇသၢမ်သူႇၼႆႉ မီးသူႇလဵဝ်ၵူၺ်းၼႃႇ ယင်းတိုၵ်ႉမီးယူႇ။ တေဝႃႈ သႃႇသၼႃႇပုတ်ႉထၸဝ်ႈ 5000 ပီ ယူႇလႆႈ 5000 ပီၼႆႉ တေယင်းတိုၵ်ႉယူႇၼႆႉ ၵိုတ်းႁုၼ်ႇႁၢင်ႈ ၵိုတ်းပႂ်ႉႁပ်ႉဢဝ်သႃႇဝၵၸဝ်ႈ ၶဝ်ႈၼိပ်ႉပၢၼ်ႇယူႇၼႆႉ ပဵၼ်ၽြႃးၼႃႇ ၽြႃးၸႅတ်ႈၼႆႉ ပဵၼ်ၺၢၼ်ႇပၺ်ႇၺႃႇပုတ်ႉထၸဝ်ႈ ၽြႃးပဵၼ်ၸဝ်ႈ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉယဝ်ႉၼႆႉ ယင်းတိုၵ်ႉပႂ်ႉယူႇ။ ၽႂ်ႁႃႁၼ်ၶူၼ်ႉထူပ်းၺႃးၼႆၵေႃႈ တၵ်းလႆႈႁွတ်ႈထိုင်ၼိပ်ႉပၢၼ်ႇ မိူၼ်ၼင်ႇၵူၼ်းတီႈဢၼ်ႁူပ်ႉထူပ်းၺႃးပုတ်ႉထၸဝ်ႈတႄႉၼၼ်ႉယူႇၼႆႉ။ ဢၼ်ၼႆႉ တီႈၽြႃးပဵၼ်ၸဝ်ႈလၢတ်ႈဝႆႉ မိူဝ်ႈၵွၼ်ႇတေဢဝ်ပရိၼိပ်ႉပၢၼ်ႇ ၼႂ်းပရိၽႃႇၼသုတ်ႇၼၼ်ႉၼႃႇ ဝႃႈ ပေႃးဝႃႈၼႂ်းလေႃးၵၼႆႉ မီးၵူၼ်းၵျၢင်ႉၵမ်တိုဝ်းၵမ် ၸွမ်းမၵ်ႉၵၢင်ႇပႅတ်ႇပိူင်ယူႇၼႆၸိုင်ၼႆႉ လေႃးၵၼႆႉ တိုၼ်းဢမ်ႇပဝ်ႇၽင်းဢရႁၼ်ႇတႃႇၼႆဝႃႈ။ ပွင်ႇဝႃႈ တိုၼ်းမီးတိၵ်းတိၵ်း။ ၵွပ်ႈၼၼ်လႄႈ ႁဝ်းၵေႃႈပဵၼ်ၵူၼ်းတီႈဢၼ်ထုၵ်ႇၵုသူဝ်ႇယႂ်ႇသေလႄႈ မႃးႁူပ်ႉထူပ်းၽြႃးၸႅတ်ႈၼႆႉယဝ်ႉၼႆႉ ႁဝ်းၽိုၵ်းတိုဝ်းၵမ် ႁႂ်ႈၽြႃးၸႅတ်ႈၼႆႉ ယူႇၼႂ်းၸႂ်ႁဝ်းႁႂ်ႈလႆႈၵူၺ်းၼႆၼႃႇ။ ထၢမ် ထၢတ်ႈမၼ်းၵေႃႈဝႃႈ ၽြႃးတႄႉ ၽြႃးတၢင်တူဝ် ၽြႃးၸႅတ်ႈ သၢမ်သူၼႆႉ ႁဝ်းႁႃးၵိူတ်ႇမႃးႁူပ်ႉထူပ်းသူလႂ် ႁူပ်ႉထူပ်းသူလႂ်။ ၽြႃးတၢင်တူဝ် ႁဝ်းၵေႃႈႁၼ်ယူႇၼေႃႈ။ ၵူၺ်းၵႃႈ ဢမ်ႇဢဝ်ႁွတ်ႈၼိပ်ႉပၢၼ်ႇလႆႈၼႃႇ၊ ဢဝ်ႁႂ်ႈလဝ်ႈလႄႇၼႂ်းမိူင်းၵူၼ်းမိူင်းၽီ ပဵၼ်ၽီလီၽီမျၢတ်ႈ ၵူၼ်းလီၵူၼ်းမျၢတ်ႈ။ ၵူၺ်းၵႃႈ ၽြႃးၸႅတ်ႈၼႆႉ တေဢွၼ်ႁႂ်ႈၵႂႃႇၼိပ်ႉပၢၼ်ႇၼႃႇ။ တီႈႁဝ်းၽိုၵ်းၵူႈဝၼ်းဝၼ်းၼႆႉ ၵွၼ်ႇတႃႇႁႂ်ႈၶဝ်ႈထိုင်ၽြႃးပဵၼ်ၸဝ်ႈ ႁွင်ႉဝႃႈၽြႃးၸႅတ်ႈၼႆယဝ်ႉၼႃႇ။ ပေႃးဝႃႈႁူပ်ႉထူပ်းယဝ်ႉၼႆၵေႃႈ ၶဝ်ႈထိုင်ၵႅၼ်ႇၸဝ်ႈလႆႈၼႆ ၶဝ်ႈထိုင်ၽြႃးပဵၼ်ၸဝ်ႈလႆႈၼႆ ပေႃးႁူပ်ႉထူပ်းၸဝ်ႈၵေႃႈ ၶဝ်ႈထိုင်လႆႈၼႆ။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈလၢတ်ႈဝႆႉတီႈယုၵ်ႉမႃး ဢွၼ်တၢင်းသုတ်းဝႃႈ ၽူႈလႂ်ၽႂ်ႁၼ်ပုတ်ႉထ ၵေႃႉၼၼ်ႉႁၼ်ထမ်ႇမ၊ ၽူႈလႂ်ႁၼ်ထမ်ႇမ ၽူႈၼၼ်ႉႁၼ်ပုတ်ႉထၼႆ ပဵၼ်ၸဝ်ႈလဵဝ်ၵၼ်ၼႃႇ၊ ပဵၼ်ၸဝ်ႈလဵဝ်ၵၼ် တင်းတီႈပုတ်ႉထၸဝ်ႈလၢတ်ႈဝႆႉၼၼ်ႉ။ ဢၼ်ၼႆႉ ဢတၵႃႇၶဝ်ဝႃႈတူၺ်းလူး၊ ပုတ်ႉထင် သရၼင် ၵၸ်ႉၶျႃႇမိ၊ ထမ်ႇမင် သရၼင် ၵၸ်ႉၶျႃႇမိ၊ သင်ႇၶင် သရၼင် ၵၸ်ႉၶျႃႇမိ။ ၸွင်ႇႁဝ်းၵႆႉဝႃႈသေပွၵ်ႈ၊ ဝႃႈမႃးလၢႆပွၵ်ႈၵေႃႈ ၸွင်ႇတွင်း။ ဢၼ်ၼႆႉပဵၼ်ၶေႃႈၵႂၢမ်းတီႈၽြႃးပဵၼ်ၸဝ်ႈလၢတ်ႈဝႆႉသေ တွၼ်ႈတႃႇတိုဝ်းၵမ်ႁႂ်ႈႁွတ်ႈထိုင်ၼိပ်ႉပၢၼ်ႇ။ ၸွင်ႇတၵႃႇၶဝ်ယၢမ်ႈဢဝ်ႁဵတ်းၸွမ်း၊ ယၢမ်ႈႁဵတ်းတိုဝ်းၵမ်ၸွမ်း။ ပေႃးတိုဝ်းၵမ်ၸွမ်းၵေႃႈ ပေႃးၵႂႃႇၸွမ်းၼိပ်ႉပၢၼ်ႇၸွမ်းၽြႃးပဵၼ်ၸဝ်ႈလႆႈၼႃႇ။ ပေႃးႁဝ်းမေႃႁဵတ်းၸွမ်းၶေႃႈၵႂၢမ်းၼႆႉတႄႉၼႆႉ တေႁွတ်ႈထိုင်ၼိပ်ႉပၢၼ်ႇလႆႈယူႇၼႆႉ။ တေဝႃႈၼႆႉၼႃႇ ႁဝ်းဝႃႈၸွမ်းၼႃႇ ႁဝ်းတၵႃႇႁဝ်းၵေႃႈ ဢၢၼ်ႇၸွမ်းၼႃႇ ၼိုင်ႈ သွင် သၢမ်။ သရၼင် ၵၸ်ႉၶျႃႇမိ၊ ထမ်ႇမင် သရၼင် ၵၸ်ႉၶျႃႇမိ၊ သင်ႇၶင် သရၼင် ၵၸ်ႉၶျႃႇမိ။ ပုတ်ႉထင် တၢင်းတီႈပၺ်ႇၺႃႇႁူႉႁၼ်ၼၼ်ႉ၊ သရၼင် ၵဝ်ၶႃႈဢမ်ႇလိုမ်း ၵမ်ႉၵပ်းၵုၵ်းၸႂ်လႆႈ။ ၵၸ်ႉၶျႃႇမိ ၵူႈမိူဝ်ႈၶိင်ႇၶႃႇ ၸုၵ်းၼင်ႈပႆၼွၼ်း။ ၸွင်ႇတၵႃႇၶဝ်ဝႃႈ ႁႂ်ႈႁဵတ်းၸွမ်းၸိူင်ႉၼႆ၊ ၸွင်ႇႁဵတ်းၸွမ်း။ ဢေႃႈ ႁဵတ်းၸွမ်းမႃးလီဢႃႈ။ ဢဝ် သိုပ်ႇထႅင်ႈ ထမ်ႇမင် တၢင်းတီႈထမ်းဢၼတ်ႉတၸဝ်ႈၼၼ်ႉ၊ သရၼင် ၵဝ်ၶႃႈဢမ်ႇလိုမ်း ၵမ်ႉၵပ်းၵုၵ်းၸႂ်လႆႈ။ ၵၸ်ႉၶျႃႇမိ ၵူႈမိူဝ်ႈၶိင်ႇၶႃႇ ၸုၵ်းၼင်ႈပႆၼွၼ်း။ သၢမ် သင်ႇၶင် တၢင်းတီႈသင်ႇၶႃႇ ၽူႈႁူႉႁၼ်ထမ်းဢၼတ်ႉတၼၼ်ႉ၊ သရၼင် ၵဝ်ၶႃႈဢမ်ႇလိုမ်း ၵမ်ႉၵပ်းၵုၵ်းၸႂ်လႆႈ။ ၵၸ်ႉၶျႃႇမိ ၵူႈမိူဝ်ႈၶိင်ႇၶႃႇ ၸုၵ်းၼင်ႈပႆၼွၼ်း။ ပေႃးတၵႃႇၶဝ်ဝႃႈ ႁႂ်ႈႁဵတ်းၸွမ်းၼႆ ၼိပ်ႉပၢၼ်ႇၵေႃႈ ယူႇၸမ်ၸမ်မႅၼ်ႈၼႃႇ၊ ယူႇတီႈႁိူၼ်းႁဝ်းၵေႃႈ ယူႇတီႈၵျွင်းၵေႃႈႁၼ် ယူႇတီႈႁိူၼ်းၵေႃႈႁၼ် ၼိပ်ႉပၢၼ်ႇ။ ဢၼ်ၼၼ်ႉ တီႈပွင်ႇၵႂၢမ်းမၢႆမၼ်းၼႃႇ။ ၵေႃႈၼႆ ႁဝ်းတေၶႂၢၵ်ႈၵႂႃႇထႅင်ႈဝႃႈ မၼ်းပွင်ႇဝႃႈႁိုဝ် ႁမ်ႉတေႁဵတ်းႁိုဝ် တိုဝ်းၵမ်လႆႈ။ ပုတ်ႉထၸဝ်ႈၼႃႇ ဢၼ်ႁဝ်းၵၢဝ်ႇထိုင်ၼၼ်ႉၼႆႉ ပုတ်ႉထင် သရၼင် ၵၸ်ႉၶျႃႇမိ ၼႆႉ ပုတ်ႉထၼႃႇ။ ပုတ်ႉထၼႆႉပဵၼ်သင်၊ ပဵၼ်ႁူႉ။ ပုတ်ႉထၼႆႉပဵၼ်သင်၊ ပဵၼ်ႁၼ်ၼႃႇ။ ႁူႉၼႆႉပဵၼ်သင်၊ ပဵၼ်သမ်ႇမႃႇတိတ်ႉထိ ပဵၼ်သမ်ႇမႃႇသင်ႇၵပ်ႉပၼႃႇ ၽိတ်းတၢင်းမၼ်းၼႃႇ။ ႁၼ်ၼႆႉပဵၼ်သင်၊ ႁၼ်ၼႆႉပဵၼ်သမ်ႇမႃႇတိတ်ႉထိ ၽိတ်းတၢင်းမၼ်း။ ပုတ်ႉထ ပွင်ႇဝႃႈ ႁူႉႁၼ်ၼႆႉၼႃႇ။ ပုတ်ႉထ ပွင်ႇဝႃႈ ၵေႃႉၽူႈႁူႉႁၼ် ၸႅင်ႈလႅင်းတီႈၵတ်းယဵၼ်ၼႆႉ ပုတ်ႉထၼႃႇ။ လုၵ်ႉမႃးတီႈလႂ်လႃႇ၊ လုၵ်ႉမႃးတီႈသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁူႉႁၼ်။ ဢၼ်ၼႆႉ ပုတ်ႉထ ပုတ်ႉထၸႅတ်ႈၼႆႉ ႁဝ်းၵိူတ်ႇမႃးႁူပ်ႉထူပ်းပုတ်ႉထလႂ် သူလႂ်ၼႆႉ ႁဝ်းၵိူတ်ႇမႃးႁူပ်ႉထူပ်းပုတ်ႉထၸႅတ်ႈ တီႈယင်းပႂ်ႉႁပ်ႉဢဝ်သႃႇဝၵၸဝ်ႈ ၶဝ်ႈႁွတ်ႈထိုင်ၼိပ်ႉပၢၼ်ႇယူႇၼႆႉ။ ၽူႈလႂ်ၵေႃႉလႂ် ႁူပ်ႉထူပ်းၺႃး ပုတ်ႉထၸဝ်ႈၸဝ်ႈၼႆႉ ၼႆၸိုင်ၼႃႇ ၵေႃႉၼၼ်ႉ ႁွင်ႉဝႃႈပဵၼ် ၸဝ်ႈပုတ်ႉထ ၵူၼ်းပုတ်ႉထၸႅတ်ႈၼႆႉ ပုတ်ႉထၽႃႇသႃႇၸႅတ်ႈ ဢၼ်ဝႃႈၼၼ်ႉၼႃႇ မီးတီႈၼႆႈၼႃႇ။ ပေႃးမုၼ်လၢတ်ႈတူဝ်သေဝႃႈ ၸဝ်ႈ ၸဝ်ႈႁႆႈၸဝ်ႈၼႃးၼႆႉ ၶဝ်ႁွင်ႉသင်ဢႃႈ၊ ႁဵတ်းသင်လႄႈဝႃႈ ႁွင်ႉၸဝ်ႈႁႆႈၸဝ်ႈၼႃး၊ ၵွပ်ႈဝႃႈ ၶဝ်မေႃႁဵတ်းႁႆႈႁဵတ်းၼႃး။ ႁွင်ႉလူၺ်ႈတီႈဢၼ်ၶဝ်မေႃ တီႈဢၼ်ၶဝ်ႁဵတ်းယူႇၼၼ်ႉၼႆႉ။ ၵမ်းၼႆႉ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇ ႁဝ်းၵေႃႈတေလႆႈမေႃႁဵတ်း မိူၼ်ၼင်ႇတီႈပုတ်ႉထၸဝ်ႈဢွၼ်ႁဵတ်း။ ပေႃးဝႃႈႁဝ်းဢမ်ႇမေႃႁဵတ်းၼႆ ဢမ်ႇၵိုင်ႇထုၵ်ႇႁွင်ႉဝႃႈ ၵူၼ်းပုတ်ႉထၽႃႇသႃႇ။ ပုတ်ႉထၸဝ်ႈ ဢၼ်ႁဝ်းၵၢဝ်ႇထိုင်လၢတ်ႈထိုင်ၼႆႉ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ ၼႆႉ ပုတ်ႉထ ပွင်ႇဝႃႈ ႁူႉႁၼ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼႆႉ ဢမ်ႇၽိတ်းတၢင်းၼႃႇ။ သမ်ႇမႃႇ ႁူႉႁၼ်သွင်ပိူင်ၼႆႉ ၽူႈလႂ်ႁူႉႁၼ် ႁူပ်ႉထူပ်းၺႃးၼႆႉ ပုတ်ႉထၸဝ်ႈၸဝ်ႈၼႆႉၼႆႉ ၵေႃႉၼၼ်ႉ ႁွင်ႉဝႃႈပဵၼ်ၸဝ်ႈပုတ်ႉထၼႆႉၼႃႇ။ ပုတ်ႉထ ဢၼ်ႁဝ်းၵၢဝ်ႇထိုင် ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ ၵေႃႈၼႆဝႃႈထိုင် သရၼင်ႇၼႃႇ။ သရၼင်ႇ ပွင်ႇဝႃႈ ဢမ်ႇလိုမ်း ဢမ်ႇလိုမ်းၼႃႇ ၵမ်းၵမ်းၶုၵ်းၸႂ်လႆႈ သတိၼၼ်ႉၼႃႇ။ ၵူၺ်းၵႃႈ သတိတီႈၼႆႈ ၽႃႁွမ်းၸွမ်း သမ်ႇမႃႇသင်ႇၵပ်ႉပ ဢမ်ႇလိုမ်း ၵမ်းၵမ်းၶုၵ်းၸႂ်လႆႈၼႆႉ ဢမ်ႇလိုမ်းသင်ဢႃႈ ဢမ်ႇလိုမ်းႁူႉ ဢမ်ႇလိုမ်းသင်ဢႃႈ ဢမ်ႇလိုမ်းႁၼ် ႁၼ် ႁူႉႁၼ်သင်ဢႃႈ တီႈဝႃႈႁူႉႁၼ်ၼႃႇ ပွင်ႇဝႃႈ ဢမ်ႇလိုမ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တီႈႁဵတ်းၵၢၼ်ယူႇၼႆႉ ႁူႉႁၼ်ယူႇၼႆႉ ၽူႈလႂ်ၽႂ်ၵေႃႈယဝ်ႉၼႆႉ ပေႃးဝႃႈ ဢမ်ႇလိုမ်း ၵမ်းၵမ်းၶုၵ်းၸႂ်လႆႈ ပုတ်ႉထၸဝ်ႈ ၸိူင်ႉၼႆၼႆႉ ၵူၼ်းၵေႃႉၼၼ်ႉ ႁွင်ႉဝႃႈပဵၼ်ၵူၼ်းပုတ်ႉထၽႃႇသႃႇၼႆႉ ပဵၼ်ၸဝ်ႈပုတ်ႉၼၼ်ႉၼႃႇ။ ၵေႃႈၼႆ ပုတ်ႉထၸဝ်ႈ ဢၼ်ႁဝ်းၵၢဝ်ႇထိုင်ၼႆႉ ၵၸ်ႉၶျႃႇမိ ၵၸ်ႉၶျႃႇမိၼႆႉ ပွင်ႇဝႃႈသင်ၼႆ ယူႇၸွမ်း ၽႃႁွမ်း ဢၼ်ၼၼ်ႉၵေႃႈ ၵူႈမိူဝ်ႈၶိင်ႇၶႃႇ ၸုၵ်းၼင်ႈပႆၼွၼ်း ႁဝ်းမီးယူႇ ၵူၼ်းႁဝ်းမီးယူႇသီႇမဵဝ်းၼႃႇ။ ၸုၵ်းယူႇၵေႃႈ ယူႇၸွမ်းၽႃႁွမ်း ၶုၵ်းၸႂ်လႆႈယူႇ၊ ၼင်ႈယူႇၵေႃႈ ယူႇၸွမ်းၽႃႁွမ်း ၶုၵ်းၸႂ်လႆႈယူႇ၊ ၼွၼ်း ၸုၵ်းၼင်ႈပႆၼွၼ်း ယူႇၸွမ်းၽႃႁွမ်း ၶုၵ်းၸႂ်လႆႈယူႇတႃႇသေႇၼႆ။ ဢၼ်ၼၼ်ႉဝႃႈ ၶုၵ်းၸႂ်လႆႈသင်ၼႃႇ၊ ႁူႉ ၶုၵ်းၸႂ်လႆႈသင် ႁၼ်ၼႆ။ ယူႇၸွမ်းပိင်ႇၺႃႇႁူႉႁၼ်ၼႆႉ တိၵ်းတိၵ်းဢႃႈ။ ယူႇၸွမ်းပိင်ႇၺႃႇႁူႉႁၼ်တိၵ်းတိၵ်းၵေႃႈ ပွင်ႇယူႇၸွမ်းပုတ်ႉထ ၽြႃးပဵၼ်ၸဝ်ႈယူႇ ၵူႈမိူဝ်ႈၶိင်ႇၶႃႇၼႆ။ ၵူၼ်းၽူႈလႂ်ၶဝ်ၵေႃႈ ယႃႇပေယူႇႁူမ်ႈၸွမ်း ၶုၵ်းၸႂ်လႆႈ ပိင်ႇၺႃႇပုတ်ႉထၸဝ်ႈယူႇတိၵ်းတိၵ်းၸိူင်ႉၼႆ ႁွင်ႉဝႃႈ ၵူၼ်းၵေႃႉၼၼ်ႉၼႆႉ ႁွင်ႉဝႃႈပဵၼ်ၵူၼ်းပုတ်ႉထၽႃႇသႃႇၼႆ။ ႁွင်ႉၸွမ်းၸိုဝ်ႈတီႈၶဝ်ႁဵတ်းၵၢၼ်။ တႃႇတွၼ်ႈတႃႇတေပဵၼ်ၵူၼ်းပုတ်ႉထၽႃႇသႃႇၼၼ်ႉ တေလႆႈၽိုၵ်းဢဝ်ၼႃႇ၊ တေလႆႈၽိုၵ်းဢဝ်၊ ဢမ်ႇၸႂ်ႈဝႃႈ လႃႈလီႈပဵၼ်ၶိုၼ်ႈမႃးႁင်းၵူၺ်း၊ တေလႆႈၽိုၵ်းတႄႉၽိုၵ်းဝႃႈသေၵေႃႈ ၺၢၼ်ႇပိင်ႇၺႃႇၼၼ်ႉ ၶဝ်ႈမႃးယူႇၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇယဝ်ႉၼႆ ႁူႉႁၼ်ၸႅင်ႈလႅင်းယဝ်ႉၼႆ မၼ်းၸင်ႇၵၢႆပဵၼ်ပုတ်ႉထၽႃႇသႃႇၸႅတ်ႈၼႆ။ တီႈႁဝ်းမႃးၽိုၵ်းယူႇ ဝၼ်းဝၼ်းၶိုၼ်းၶိုၼ်းၼႆႉ ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ ပေႃးဝႃႈၶွတ်ႇယွတ်ႈမႃးဝႃႈ ပုတ်ႉထ ပဵၼ်သင်ၼႆ ပဵၼ်ပိင်ႇၺႃႇႁူႉႁၼ်၊ သရၼ ပွင်ႇဝႃႈ ဢမ်ႇလိုမ်း ၵမ်းၵမ်းၶုၵ်းၸႂ်လႆႈ၊ ၵၸ်ႉၶျႃႇမိ ၵူႈမိူဝ်ႈၶိင်ႇၶႃႇ ၸုၵ်းၼင်ႈပႆၼွၼ်းၼႆ။ ၵႂၢမ်းတႆးပွင်ႇဝႃႈ ပုတ်ႉထ ပိင်ႇၺႃႇႁူႉႁၼ်ၸဝ်ႈၼႆႉ ၵဝ်ၶႃႈဢမ်ႇလိုမ်း ၵမ်းၵမ်းၶုၵ်းၸႂ်လႆႈ ၵူႈမိူဝ်ႈၵူႈၶိင်ႇၵူႈယၢမ်း။ ပေႃးႁဝ်းၵၢဝ်ႇလၢတ်ႈထိုင် ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ ၸိူင်ႉၼႆသေလႄႈၼႆ ႁဝ်းႁဵတ်းၸွမ်းၼင်ႇတီႈဢၼ် တီႈပွင်ႇမၼ်းၼႆ ႁဝ်းဢမ်ႇယူႇၵႆ ယူႇၵႆၼိပ်ႉပၢၼ်ႇၼႃႇ၊ ယူႇၸွမ်းပုတ်ႉထၸဝ်ႈယူႇတႃႇသေႇ။ တၢင်းၵတ်းယဵၼ်ၼၼ်ႉၵေႃႈ လႆႈမီးယူႇတႃႇသေႇၼႆ။ သိုပ်ႇမႃးၼႆႉ ၵႂၢမ်းတီႈဢၼ်ႁဝ်းၵႆႉဝႃႈၼႆႉ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ ၼႆႉ ဢၼ်ၼႆႉ ၸွင်ႇႁဝ်းယၢမ်ႈဝႃႈသေပွၵ်ႈ။ ပေႃးဝႃႈလွၵ်ႇဝႃႈလၢႆၵေႃႈ ဢမ်ႇမီးၽွၼ်းလီသင်ၼႆ။ ၵူၺ်းၵႃႈ ပေႃးႁဝ်းဝႃႈ ႁႂ်ႈႁဵတ်းၸွမ်းတႄႉၸိုင်ၼႆ ၶေႃႈၵႂၢမ်းဢၼ်ၼႆႉၵေႃႈ ဢွၼ်ႁႂ်ႈၵႂႃႇၼိပ်ႉပၢၼ်ႇလႆႈၼႃႇ၊ ဢွၼ်ႁႂ်ႈၵႂႃႇၼိပ်ႉပၢၼ်ႇလႆႈ။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ၶေႃႈလႂ်ၵေႃႈယဝ်ႉ တၵႃႇၶဝ်ယုၵ်ႉမႃး ၶေႃႈလႂ်ၵေႃႈယဝ်ႉ ပေႃးႁဝ်းၶဝ်ႈၸႂ်ၼႆ ဢဝ်တိုဝ်းၵမ်ႁွတ်ႈၵႂႃႇၼိပ်ႉပၢၼ်ႇလႆႈမူတ်းမူတ်း။ ၵေႃႈဝႃႈ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ မၼ်းပဵၼ်သၸ်ႉၸႃႇ မၼ်းၶဝ်ႈထိုင်ၵၼ် ၵူႈတူဝ်တူဝ် ၵူႈၶေႃႈၶေႃႈ။ သုတ်ႉတၢၼ်ႇတီႈၽြႃးပဵၼ်ၸဝ်ႈႁေႃး ၵူႈသုတ်ႉၵူႈတၢၼ်ႇၼႆႉၵေႃႈ မၼ်းၶဝ်ႈထိုင်ၵၼ် မၼ်းပွင်ႇလႅင်းလူင်ႉလႅင်းပဵၼ်ဢၼ်လဵဝ်ၵၼ်မူတ်းမူတ်းၼႆႉ။ ထမ်ႇမၼႆႉ ပွင်ႇဝႃႈႁိုဝ်ၼႆ ထမ်းဢၼ်ဝႃႈၼႆႉ ပဵၼ်ဢီႈသင်ၼႆ ၼိုင်ႈ လိၼ်ၼမ်ႉလူမ်းၾႆး ႁူႉၸဵပ်းၵႅၼ်ႇမႆႈ ႁွင်ႉဝႃႈရုပ်ႈထၢတ်ႈ၊ ဝိၺ်ႇၺၢၼ်ႇ ၸႂ်ႁူႉၸဵပ်းၵႅၼ်ႇမႆႈၵတ်း ႁွင်ႉဝႃႈၼၢမ်ႇ၊ ဝေႇတၼႃႇ ၸႂ်ႁပ်ႉၸဵပ်းၵႅၼ်ႇမႆႈၵတ်း ႁွင်ႉဝႃႈၼၢမ်ႇ။ ရုပ်ႈၼၢမ်ႇသွင်ပိူင်ၼႆႉ ႁွင်ႉ တၢင်းဝေႇတၼႃႇၼႆႉ ႁွင်ႉဝႃႈပဵၼ်ထမ်ႇမ။ ထမ်ႇမၼႆႉ ဢမ်ႇၸႂ်ႈဢဝ်တီႈလႂ်မႃးႁဵတ်းၼႃႇ၊ ဢဝ်သၢမ်တူဝ်ၼႆႉမႃးႁဵတ်း။ သၢမ်တူဝ်ၼႆႉ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၼႃႇ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ပေႃးႁဝ်းၼင်ႈၵႂႃႇ ၸဵပ်း ပဵၼ်ရုပ်ႈၼႃႇ။ ပေႃးဝႃႈၸဵပ်းၶိုၼ်ႈမႃးၼႆ ရုပ်ႈၼႆႉ မၼ်းႁူႉတူဝ်ၵဝ်ႇ။ တီႈဢၼ်ႁူႉၶိုၼ်ႈမႃးၼၼ်ႉၼႃႇ ႁူႉၸဵပ်းၶိုၼ်ႈမႃးၼၼ်ႉၼႃႇ ႁွင်ႉဝႃႈဝိၺ်ႇၺၢၼ်ႇ။ တီႈဢၼ်ႁပ်ႉၸဵပ်းၶိုၼ်ႈမႃး ၸမ်ပူၺ် ၸဵပ်းယူႇၼၼ်ႉ ဢမ်ႇယွမ်းဝၢႆးၼၼ်ႉ ႁွင်ႉဝႃႈဝေႇတၼႃႇၼႃႇ။ သၢမ်တူဝ်ၼႆႉ ႁွင်ႉဝႃႈပဵၼ်ထမ်ႇမ ထမ်ႇမ ဢၼ်ၼၼ်ႉၼႃႇ။ ထမ်ႇမတႄႉ ပဵၼ်သင်ၼႆ ပဵၼ်ဢၼတ်ႉတၼႆႉ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ဢမ်ႇဝႃႈလႆႈ မၼ်းပဵၼ်သၽႃႇဝႁင်းမၼ်းၼႆႉ ၼႃႇ။ ထမ်ႇမ ထမ်ႇမ တီႈႁဝ်းၵၢဝ်ႇထိုင် လၢတ်ႈထိုင် တီႈႁဝ်းဝႆႈယူႇ ဝႃႈမၼ်းၶိုၼ်းၼႆႉၵေႃႈ ပဵၼ်သင်ၼႆ ပဵၼ်ထမ်ႇမ ပဵၼ်ဢၼတ်ႉတၼႆယဝ်ႉၼႃႇ။ ထမ်ႇမ ဢၼ်ႁဝ်းၵၢဝ်ႇထိုင်ၼႆႉ ထမ်ႇမင်ႇ သရၼင်ႇ ၵၸ်ႉသႃႇမိ ထမ်ႇမၼႆႉ ပဵၼ်သင် ပဵၼ်ဢၼတ်ႉတ။ ဢၼတ်ႉတ ပဵၼ်သင် ရုပ်ႈ လိၼ် ၼမ်ႉ လူမ်း ၾႆးၼႆႉ ၸဵပ်း ၵႅၼ်ႇ တူင်ႉတွတ်ႇ ၼႅတ်ႈသၼ်ႇ သၼ်ႇဝႆ မႆႈၵတ်း ၼႆႉ ရုပ်ႈၼႃႇ ႁဵတ်းၵၢၼ်ယူႇတိၵ်းတိၵ်းၼႆႉ ပဵၼ်သင် ပဵၼ်ၼၢမ်ႇ။ ၼၢမ်ႇၼႆႉ ပွင်ႇဝႃႈသင်ဢႃႈ၊ ၼၢမ်ႇၼႆႉ ပွင်ႇဝႃႈ ပဵၼ်ဝိၺ်ႇၺၢၼ်ႇၸႂ်ႁူႉ ပဵၼ်ဝေႇတၼႃႇၸႂ်ႁပ်ႉၼႃႇ၊ ႁပ်ႉမႆႈ ႁပ်ႉၸဵပ်း ႁပ်ႉၵႅၼ်ႇၼႆႉ သွင်မဵဝ်းၼႆႉ ရုပ်ႈၼၢမ်ႇသွင်တူဝ်ၼႆႉ ႁွင်ႉဝႃႈပဵၼ်ထမ်း ႁွင်ႉဝႃႈပဵၼ်ဢၼတ်ႉတၼႆႉ။ ၽူႈလႂ်ႁူႉႁၼ်ဢၼတ်ႉတၼႃႇ ၵူၼ်းၵေႃႉၼၼ်ႉ ႁွင်ႉဝႃႈပဵၼ်ပုတ်ႉထၽႃႇသႃႇၸဵတ်း။ မၼ်းလိုၵ်ႉၼႃႇ တၵႃႇၶဝ်ၼႃႇ မၼ်းလိုၵ်ႉ မၼ်းပဵၼ်ပရမတ်ႉ မၼ်းပဵၼ်သၽႃႇဝ မၼ်းပဵၼ်ဢၼတ်ႉတ မၼ်းႁၼ်ယၢပ်ႇ။ ၵွပ်ႈၼၼ်လႄႈ တွၼ်ႈတႃႇတေၶဝ်ႈထိုင်ၵႂၢမ်းသွၼ်ၽြႃးပဵၼ်ၸဝ်ႈၵေႃႈ ဢမ်ႇငၢႆႈငၢႆႈၼႆႉ ပေႃးဢမ်ႇမီးၵုသူဝ်ႇယႂ်ႇၼႃႇ ဢမ်ႇၸၢင်ႈႁဵတ်း ဢမ်ႇၸၢင်ႈႁႃ ဢမ်ႇၸၢင်ႈႁၼ် ဢမ်ႇၸၢင်ႈပူၼ်ႉလႆႈၼႆႉ။ ၵူၺ်းၵႃႈ ႁဝ်းႁႃးၵူႈၵေႃႉၼႆႉ မီးၵုသူဝ်ႇယႂ်ႇၼမ်ၼႆႉ။ ထမ်ႇမ ဢၼ်ႁဝ်းၵၢဝ်ႇထိုင်ၼႆႉ ထမ်ႇမင်ႇ သရၼင်ႇ ၵၸ်ႉသႃႇမိ ထမ်ႇမင်ႇ ဝႃႈ ဢမ်ႇလိုမ်း ဢမ်ႇလိုမ်း တႄႉဝႃႈ ၵမ်းၵမ်း ၶုၵ်းၸႂ်လႆႈ ပေႃးလိုမ်း ၶုၵ်းၸႂ်လႆႈၶိုၼ်း ပေႃးလမ်းလိုမ်းၵေႃႈ ၶုၵ်းၸႂ်လႆႈၶိုၼ်း တိၵ်းတိၵ်း။ ဢမ်ႇလိုမ်းသင်ၼႃႇ ဢမ်ႇလိုမ်းဢၼတ်ႉတၼႆႉ။ ဢီႈသင်ပေႃႇၼၼ်ႉ မႂ်းတူဝ် ဢၼတ်ႉတ၊ ဢီႈသင်ပေႃႇမႃးၼႂ်းၸႂ် ဢၼတ်ႉတ၊ မၼ်းပဵၼ်ဢၼတ်ႉတယူႇယဝ်ႉဝႃႈ။ ၵူၺ်းၵႃႈ တွၼ်ႈတႃႇႁဝ်းႁၼ်တၼ်း ႁူႉတၼ်း ယွမ်းႁပ်ႉဝႃႈ ဢေႃႈ မၼ်းပဵၼ်ဢၼတ်ႉတတႄႉၼႆႉ ၸင်ႇဝႃႈ ႁႂ်ႈႁၼ်လႄႈဝူၼ်ႉ ပဵၼ်ဢၼတ်ႉတတိၵ်းတိၵ်းၼႆႉ။ ဢၼတ်ႉတသမ်ႉပဵၼ်သင် ပဵၼ်ရုပ်ႈ လိၼ် ၼမ်ႉ လူမ်း ၾႆး ၸဵပ်း ၵႅၼ်ႇ တူင်ႉတွတ်ႇ မႆႈၵတ်းၼႆႉ ပဵၼ်သင်။ ဢၼတ်ႉတပဵၼ်သင် ပဵၼ်ၼၢမ်ႇ။ ၼၢမ်ႇပဵၼ်သင်ၼႆႉ ပဵၼ်ဝိၺ်ႇၺၢၼ်ႇ ၸႂ်ႁူႉ ၸႂ်ႁပ်ႉ ပဵၼ်ဝေႇတၼႃႇ မိူဝ်ႈၵႆႈၼၼ်ႉ ႁူႉၸဵပ်း ႁူႉမႆႈ ႁူႉၵတ်းၼႆႉ။ သၽႃႇဝၸိူဝ်းၼႆႉ ႁွင်ႉဝႃႈပဵၼ်ဢၼတ်ႉတၼႆႉ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇပွင်ႇငမ်းလႆႈ ပဵၼ်သၽႃႇဝဢၼတ်ႉတၼႆႉ။ ဢၼ်ႁဝ်းဝႃႈ ထမ်းပရမတ်ႉ ထမ်းသၸ်ႉၸႃႇ ဢၼ်တႄႉ ဢၼ်ၸိုဝ်ႈ ဢၼ်မၢၼ်ႇ ထမ်းဢၼတ်ႉတ ပဵၼ်သၽႃႇဝ ဢမ်ႇၸႂ်ႈၽႂ်ၼႆႉ။ ၽူႈလႂ်ၽႂ်ၼႆႉ ဢမ်ႇလိုမ်းဢၼတ်ႉတ ၵူၼ်းၵေႃႉၼၼ်ႉ ႁွင်ႉဝႃႈပဵၼ်ပုတ်ႉထၽႃႇသႃႇတႄႉ ပဵၼ်ၵူၼ်းပုတ်ႉထၽႃႇသႃႇတႄႉၼႆႉ။ ၵမ်းၼႆႉ ထမ်ႇမ ဢၼ်ႁဝ်းၵၢဝ်ႇထိုင်ၼႆႉ ထမ်ႇမင်ႇ သရၼင်ႇ ၵၸ်ႉသႃႇမိ ၵၸ်ႉသႃႇမိ ပွင်ႇဝႃႈသင်ၼႆ ႁႃႁွမ်ယူႇၸွမ်း ၵူႈမိူဝ်ႈၵူႈၶိင်ႇၵူႈယၢမ်း ဢမ်ႇဝႃႈၸုၵ်းၼင်ႈပႆၼွၼ်း ႁႃႁွမ်ယူႇၸွမ်း ၵူႈၶိင်ႇၵူႈယၢမ်း ၼႆႉ ၵၸ်ႉသႃႇမိ ၼႆႉၼႃႇ။ ၵႂၢမ်းပႃႇလိၼႆႉ မၼ်းၵႂႃႇလိုၵ်ႉၵၼ်ၼႃႇ ပေႃးၵႂၢမ်းတႆးၼႆႉ ၵႂၢင်ႈယၢဝ်း ႁႃႁွမ်ယူႇၸွမ်း ၵူႈၶိင်ႇၵူႈယၢမ်း ၸဵမ်ၸုၵ်းၼင်ႈပႆၼွၼ်းၼႆႉ ယူႇၸွမ်းသင်ဢႃႈ ယူႇၸွမ်းဢၼတ်ႉတယူႇတႃႇသေႇ။ ဢၼတ်ႉတသင် ရုပ်ႈၼႂ်းၶၼ်ႇထႃႇၶွင်ႁဝ်းၼႆႉ ယူႇၼႂ်းၶၼ်ႇထႃႇၶွင်ႁဝ်းၼႆႉ ယူႇၼႂ်းတူဝ်ၶွင်ႁဝ်းၼႆႉ လိၼ်ၼမ်ႉလူမ်းၾႆး ၸဵပ်းၵႅၼ်ႇ တူင်ႉတွၼ်ႇ မႆႈၵတ်းၼႆႉ ယူႇၸွမ်းဢၼ်ၼၢမ်ႇၸႂ် ယူႇတီႈၸႂ်ၶွင်ႁဝ်းၼၼ်ႉၼႃႇ ၼၢမ်ႇၼႃႇ တီႈဢၼ်ပဵၼ်ၸႂ်ႁူႉ ၸႂ်ႁူႉ ၸဵပ်းႁူႉ ၵႅၼ်ႇႁူႉ မႆႈႁူႉ ၵတ်း မၼ်းပဵၼ်သၽႃႇဝႁင်းမၼ်း ပဵၼ်ဢၼတ်ႉတယူႇၼႆႉ ဢမ်ႇဝႃႈတေၸုၵ်း တေၼင်ႈ တေၼွၼ်း တေပႆၼႆၵေႃႈ ယူႇၸွမ်း ႁူႉၸွမ်းဢၼတ်ႉတယူႇတႃႇသေႇၼႆႉ ဢၼ်ၼႆႉႁွင်ႉဝႃႈ ၵၸ်ႉသႃႇမိၼႆႉ။ ၽူႈလႂ်ၽႂ်ၵေႃႈယဝ်ႉ ပေႃးမႃးယူႇၸွမ်းၽႃႁွမ် ၸွမ်းဢၼတ်ႉတယူႇတႃႇသေႇၸိူင်ႉၼႆ ၵူၼ်းၵေႃႉၼၼ်ႉႁွင်ႉဝႃႈ ၵူၼ်းပုတ်ႉထၽႃႇသႃႇတႄႉၼႆႉၼႃႇ ၵူၼ်းပုတ်ႉထၽႃႇသႃႇတႄႉ။ တၵႃႇၶဝ် ယေႃးၵီႇၶဝ် ၵႂႃႇမေႃယူႇၸွမ်းဢၼတ်ႉတ ဢေႃႈ ၵမ်ႈၼမ်ၼႆႉ မေႃယူႇၼေႃႈ ၵေႃႈယင်းပႆႇမေႃယူႇၼႆႉ ၵေႃႈယူႇၸွမ်းဢတ်ႉတၼႆႉ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ ထမ်ႇမ ပဵၼ်သင်ၼႆႉ ႁႂ်ႈၶဝ်ႈၸႂ် လူင်းလႅင်းလႅင်း ပွင်ႇပွင်ႇ ပိုင်ႈပိုင်ႈၼႃႇ။ ထမ်ႇမင်ႇ ပွင်ႇဝႃႈ ပၺ်ႇၺႃႇ ထမ်ႇမင်ႇၼႆႉ ပဵၼ်ဢၼတ်ႉတၼႃႇ။ ဢၼ်ၼႆႉမၼ်းၽိတ်း။ သရၼင်ႇ ဢမ်ႇလိုမ်း ၵမ်းၵမ်း ၶုၵ်းၸႂ်လႆႈၼႆႉ ၵၸ်ႉသႃႇမိ ၵူႈမိူဝ်ႈၶိင်ႇၶၢင်ႇ ၸုၵ်းၼင်ႈပႆၼွၼ်းၼႆႉ ၵႂၢမ်းတႆးၵေႃႈ ပွင်ႇဝႃႈၼႆႉ ထမ်းဢၼတ်ႉတၸဝ်ႈၼႆႉၼႆႉ ၵဝ်ၶႃႈဢမ်ႇလိုမ်းၼႆႉ ၵမ်းၵမ်း ၶုၵ်းၸႂ်လႆႈ ဢီႈသင်ပေႃႇၽုတ်းၶိုၼ်ႈမႃးၼႂ်းတူဝ် ဢဝ်ဢၼတ်ႉတ ဢီႈသင် ပေႃးပိုတ်းၼႂ်းၸႂ်ၵေႃႈ ဢၼတ်ႉတႃႉၼႆႉ ႁဵတ်းၼႆယူႇၵူႈတႃႇသေႇ။ ဢၼ်ၼႆႉဝႃႈ ၵူၼ်းပုတ်ႉထၽႃႇသႃႇ ၵူၼ်းတေၵႂႃႇၼိပ်ႉပၢၼ်ႇ တေတတ်းဢတ်ႉတၵိလေႇသႃႇ လွင်ႈႁဵတ်းႁႂ်ႈတုၵ်ႉၶ တင်းမူတ်းတင်းသဵင်ႈၼၼ်ႉၼႆႉ ႁႂ်ႈမၼ်းလပ်းပွတ်ႇပဵၼ်ႁၢႆၼႆႉ ဢၼ်ၼၼ်ႉဝႃႈ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ ၼႆႉ။ ၵေႃႈလႆႈမႃးသိုပ်ႇမႃး သင်ႇၶင်ႇ သရၼင်ႇ ၵၸ်ႉၶျႃႇမိ ၼႃႇ။ ဢၼ်ၼၼ်ႉၵေႃႈ ႁဝ်းၵေႃႈဝႃႈ ႁဝ်းၵေႃႈဝႃႈၼမ်ၼႃႇၼႃႇ။ ၵႂၢမ်းၶေႃႈၼႆႉၵေႃႈမိူၼ်ၵၼ် ပေႃးႁဵတ်းဝႃႈယဝ်ႉႁဵတ်းၸွမ်းၼႆႉ ဢွၼ်ႁႂ်ႈႁွတ်ႈၼိပ်ႉပၢၼ်ႇလႆႈမိူၼ်ၵၼ် ၼႃႇ ၼိပ်ႉပၢၼ်ႇလႆႈ။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ မီးတီႈဝႃႈပႅတ်ႈလၢႆၼႃႇ တိုၼ်းဝႃႈပဵၼ်လွၼ်ႉၵႅၼ်ႇၵူႈၶေႃႈၶေႃႈ။ ၵူၺ်းၵႃႈ ႁဝ်းလူမ်ႇပွင်ႇၸႂ်သေလႄႈ မေႃဢဝ် လႄႈမေႃတိုဝ်းၵမ်။ သင်ႇၶပဵၼ်ဢီႈသင် ပွင်ႇဝႃႈႁိုဝ်ၼႆ သင်ႇၶမ်ႇ သင်ႇၶၼႆႉ ဢၼ်ႁဝ်းၵၢဝ်ႇထိုင်ၼႆႉ ပဵၼ်သင်ႇၶပရမတ်ႉ ပဵၼ်ဢရိယႃႇ မီးပႅတ်ႇၸဝ်ႈၼႃႇ မီးပႅတ်ႇၸဝ်ႈ။ ၸဝ်ႈဢမ်ႇမီးဢတ်ႉတ မီးၵိလေႇသႃႇ ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ၸဝ်ႈဢႃႇၼၼ်ႇတႃႇ ၸႃႉၵႂႃႇၼႆႉ ဢၼ်ၼၼ်ႉႁွင်ႉဝႃႈ မၵ်ႉသီႇ ၽူဝ်ႇသီႇ ဢၼ်ၼၼ်ႉပဵၼ်ပရမတ်ႉၼႆႉ။ ပရမတ်ႉၼႆႉပဵၼ်သင်ၼႆႉ ပဵၼ်ဢၼတ်ႉတၶိုၼ်းၵူၺ်းၼင်ႇၵဝ်ႇၼႆႉ ပဵၼ်ဢၼတ်ႉတၶိုၼ်းၵႂႃႇ။ ၵူၼ်းဢၼတ်ႉတ ဢၼ်ၼၼ်ႉၼႃႇ ဢရိယႃႇၸဝ်ႈၼၼ်ႉ ပဵၼ်ၵူၼ်းသင် ပဵၼ်ၵူၼ်းဢၼတ်ႉတ။ ဢၼ်တီႈဢၼ်ၽၢႆႇပုၼ်ႉ ၵူၼ်းဢၼတ်ႉတသမ်ႉ ပဵၼ်ၵူၼ်းသင်ၼႆႉ ပဵၼ်ၵူၼ်းဢတ်ႉတၼႃႇ။ ၵူၼ်းဢတ်ႉတၵေႃႈ ဢမ်ႇလဝ်ႈလႄႇလႃႈ ဢမ်ႇလဝ်ႈလႄႇ ဢမ်ႇၶိုၼ်ႈၶိုၼ်ႈလူင်းလူင်း ဢမ်ႇတၢႆၵိူတ်ႇယဝ်ႉ။ ၵူၼ်းဢတ်ႉတသမ်ႉ တၢႆၵိူတ်ႇယူႇၼႃႇ ၵမ်းၵိလေႇသႃႇ ဢွၼ်ယုင်ႈၵႂႃႇ တၢင်းၼၼ်ႉတၢင်းၼႆႉယူႇၼႃႇ။ ၵူၺ်းၵႃႈ ၵူၼ်းဢတ်ႉတ ၵူၼ်းဢရိယႃႇၸဝ်ႈၼႆႉ ၵိလေႇသႃႇ ဢမ်ႇမႃးဢွၼ်ႁူဝ်လႆႈယဝ်ႉၼႆႉ လွတ်ႈလႅဝ်း လွတ်ႈလႅဝ်း ၶဝ်ႈထိုင်သၽႃႇဝ တီႈပုတ်ႉထၸဝ်ႈဝႃႈ ဢၼတ်ႉတၼႆႉ ဢၼ်ၼိပ်ႉပၢၼ်ႇၼႆႉၼႃႇ ၶဝ်ႈထိုင်သၽႃႇဝ တီႈဢမ်ႇမီးဢၼိၸ်ႉၸ ဢမ်ႇမီးတုၵ်ႉၶ ၼိၸ်ႉၸ ပဵၼ်လူႉ ပဵၼ်လူႉတင်းမူတ်းၼႆႉ ဢမ်ႇမီး။ ၵွပ်ႈဝႃႈ မၼ်းၽၢၼ်ႇပူၼ်ႉ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး။ ပေႃးဝႃႈၼႂ်းၼိပ်ႉပၢၼ်ႇၼႆႉ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ၾႆးၵေႃႈမီး တီႈဢၼ်ႁူႉၸဵပ်းၵႅၼ်ႇမႆႈၵတ်း မၼ်းၵေႃႈမီး မီးသၽႃႇဝၵတ်းယဵၼ် တီႈဢမ်ႇလႆႈၶၢႆႉ တီႈမၼ်းၵတ်းယဵၼ် တီႈဢမ်ႇမီးသင်တႅၵ်ႈၼၼ်ႉ ဢၼ်ၼၼ်ႉဝႃႈ ပဵၼ်ၼိပ်ႉပၢၼ်ႇ ဢမ်ႇလႆႈၶၢႆႉ ဢမ်ႇၶိုၼ်ႈၶိုၼ်ႈလူင်းလူင်း ဢမ်ႇလမ်ဢမ်ႇလႅင်ၼႆႉ ပဵၼ်သၽႃႇဝၶွင်ၼိပ်ႉပၢၼ်ႇယူႇၸိူင်ႉၼၼ်ၼႆႉ။ သင်ႇၶ ဢၼ်ႁဝ်းၵၢဝ်ႇထိုင်ၼႆႉ သင်ႇၶံ သရၼင်ႇ ၵၸ်ႉသႃႇမိ သင်ႇၶ ၵေႃႈဝႃႈ ဢရိယႃႇၼႆႉ ဢရိယႃႇၼႆႉ ပဵၼ်ၵေႃႉတီႈဢၼ် တႃႇတွၼ်ႈတႃႇပဵၼ်ဢရိယႃႇၶိုၼ်ႈမႃးၼႆႉ ယူႇၸွမ်းၼႆႉ ယူႇၸွမ်းပိင်ႇၺႃႇႁူႉႁၼ်ၼႃႇ။ ႁူႉသင် ႁူႉလိၼ်ၼမ်ႉလူမ်းၾႆးၼႆႉ မႃးၼင်ႈတိုဝ်းၵမ်မိူၼ်ႁဝ်းၼႆႉ ၸဵပ်းၸဵပ်းမႆႈမႆႈၵႅၼ်ႇၵႅၼ်ႇၼႆႉ ဢမ်ႇၸႂ်ႈဝႃႈတိုဝ်းၵမ်တီႈမၼ်းယူႇၼွၵ်ႈၶၼ်ႇထႃႇတူၼ်တူဝ်ၶွင်ႁဝ်းၼႃႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၵေႃႈ တိုဝ်းၵမ်မိူၼ်ႁဝ်း ဢဝ်ၶၼ်ႇထႃႇႁႃႈပိူင်ၼႆႉမႃးဝၢင်းသေၵေႃႈ ႁဵၼ်းႁူႉတီႈမၼ်း ႁၼ်တေႃႇပေႃးယွမ်းႁပ်ႉဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ႁင်းမၼ်း ဢမ်ႇမီးဢၼ်လႂ်တီႈဝႃႈ ပဵၼ်ၵဝ်ပဵၼ်ႁဝ်းသေဢၼ်ၼႆႉ ပဵၼ်ဢၼတ်ႉတသဵင်ႈသဵင်ႈၼႆႉ ၸႂ်ယွမ်းႁပ်ႉၸိူင်ႉၼၼ်ၼႆႉ ၸင်ႇပဵၼ်ဢရိယႃႇလႆႈၼႃႇ။ ယူႇၸွမ်းၼႃႇ ယူႇၸွမ်းပိင်ႇၺႃႇႁူႉႁၼ်ၼႆႉ ႁူႉႁၼ်ၼႃႇ ႁူႉရုပ်ႈႁူႉၼၢမ်ႇ ႁူႉပဵၼ် ႁူႉဢၼတ်ႉတၼႆႉ ၵေႃႉလႂ်ၽႂ်လႂ်ၵေႃႈယဝ်ႉၼႆႉ ပေႃးမႃးႁူပ်ႉထူပ်းဢရိယႃႇၸဝ်ႈၼႆႉ ၵူၼ်းၵေႃႉၼၼ်ႉ တေႁူႉၸၵ်းထမ်းဢၼတ်ႉတသေၵေႃႈ မေႃၽိုၵ်းတိုဝ်းၵမ် ႁၼ်တေႃႇဝႃႈ ပေႃးပဵၼ်ၵူၼ်းပုတ်ႉထၽႃႇသႃႇၼႆႉ ဢၼ်ၼႆႉၵေႃႈ လမ်ႇလွင်ႈတီႈႁဝ်းဝႃႈယူႇ ႁဝ်းဝႃႈ ႁဝ်းၶဝ်ႈထိုင် သင်ႇၶ တီႈႁဝ်းၵၢဝ်ႇထိုင် သင်ႇၶင်ႇ သရၼင်ႇ ၵၸ်ႉသႃႇမိ သရၼင်ႇ ဢမ်ႇလိုမ်း ဢမ်ႇလိုမ်းၼႆႉ ၵမ်းၶုၵ်းၸႂ်လႆႈဢႃႉ ဢမ်ႇလိုမ်း။ မီးမေးၶွင်ၽြၢမ်းၵေႃႉၼိုင်ႈၼႃႇ မႃးႁဵၼ်းႁူႉ မႃးထွမ်ႇထမ်းပုတ်ႉထၽြႃးပဵၼ်ၸဝ်ႈသေၵေႃႈ ပဵၼ်သေႃးတႃႇပၼ်ႇ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ႁႂ်ႈသင်ၼႃႇ ႁႂ်ႈလွတ်ႈ ႁႂ်ႈၵႃႇထႃႇဢၼ်ၼိုင်ႈမိူဝ်းၼႆႉ ၵႃႇထႃႇၼႆႉ ၼမေႃး တသ်ႉသ ၽၵဝတေႃး ဢရႁတေႃး ၵမ်းၼႆႉ မၼ်းၼၢင်းၼႆႉ တေလွတ်ႈမိူဝ်ႈလႂ် မိူဝ်ႈလိုမ်းဢႃႉ မိူဝ်ႈလိုမ်းပုတ်ႉထ မိူဝ်ႈလိုမ်းထမ်ႇမ မိူဝ်ႈလိုမ်းသင်ႇၶၼႆႉ ပေႃးလိုမ်းမိူဝ်ႈလႂ် ၵေႃႈလွတ်ႈ ၼမေႃး တသ်ႉသ ၽၵဝတေႃး ၼႆႉ တိၵ်းတိၵ်း။ ဢၼ်ၼၼ်ႉၵေႃႈ မၼ်းယိူင်းမႃးထိုင်ဝႃႈ သရၼင်ႇ ပွင်ႇဝႃႈ ဢမ်ႇလိုမ်းၼႆႉ။ ပေႃးလိုမ်းၼႆၵေႃႈ ႁဝ်းတေလႆႈ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆႉ ႁႂ်ႈမႃးထွင်ႇ ႁႂ်ႈမႃးဝႃႈ ႁႂ်ႈမႃးလိုမ်း ႁႂ်ႈမႃးသူတ်ႇၼႆႉ။ ၵေႃႈၼႃႇ သရၼင်ႇ ပွင်ႇဝႃႈ ဢမ်ႇလိုမ်းၼႆႉ ၵမ်းၵမ်း ၶုၵ်းၸႂ်လႆႈတႄႉတႄႉ ၶုၵ်းၸႂ်လႆႈသင် ၶုၵ်းၸႂ်လႆႈ ဢရိယႃႇၸဝ်ႈ သႃႇရိပုတ်ႉတရႃႇၸဝ်ႈ မွၵ်ႉၵလၢၼ်ႇၸဝ်ႈ ဢႃႇၼၼ်ႇတႃႇၸဝ်ႈၼႆႉ သႃႇဝၵ ပုတ်ႉထၸဝ်ႈၼႆႉ ၶုၵ်းၸႂ်လႆႈၶဝ်ၸဝ်ႈ။ ၵေႃႈဝႃႈ ၶဝ်ၸဝ်ႈၼၼ်ႉၼႆႉ ပေႃးဝႃႈ ဢရိယႃႇၼႆႉ တွၼ်ႈတႃႇပဵၼ်ဢရိယႃႇၸဝ်ႈလႆႈၼၼ်ႉၼႆႉ ၶဝ်ၸဝ်ႈမီးႁပ်ႉဢဝ်ပၺ်ႇၺႃႇႁူႉႁၼ်ၶွင်ပုတ်ႉထၸဝ်ႈ ၶဝ်ႁူပ်ႉႁၼ်ပုတ်ႉထၸဵတ်း ယူႇၸွမ်းပုတ်ႉထၸဵတ်းၼႆႉ ႁူႉႁၼ် ႁူႉထၢတ်ႈလိၼ် ထၢတ်ႈလူမ်း ထၢတ်ႈလူမ်း ထၢတ်ႈၾႆး တီႈၸဵပ်းၵႅၼ်ႇ လူင်းၵႂႃႇ မႆႈၵတ်း ပဵၼ်သၽႃႇဝ ဢၼတ်ႉတယူႇၼႆႉ ႁူႉႁၼ် ၸႂ် ၼၢမ်ႇ ဝိၺ်ႇၺၢၼ်ႇ ဝေႇတၼႃႇ တီႈႁပ်ႉႁူႉၸဵပ်းၼႆႉၵတ်း ပဵၼ်ဢၼတ်ႉတယူႇၼႆႉ ၵူၼ်းၵေႃႉပဵၼ်ဢရိယႃႇ ပဵၼ်ၵူၼ်းဢၼတ်ႉတယူႇ ၵႂၢမ်းဢၼတ်ႉတ ႁဝ်းဢမ်ႇလိုမ်းၵူၼ်းၵေႃႉပဵၼ်ဢရိယႃႇ ၵူၼ်းဢၼတ်ႉတၼၼ်ႉၼႆႉ ပေႃးဝႃႈႁဝ်းယူႇၸွမ်း ၽြႃးပဵၼ်ၸဝ်ႈဝႃႈ ႁဝ်းယူႇၸွမ်းၽႂ်ၵေႃႈပဵၼ်ၵူၼ်းၸိူင်ႉၼၼ်ၼႃႇ။ ၵေႃႈလႆႈ ႁဝ်းယူႇၸွမ်းဢရိယႃႇၸဝ်ႈယူႇ ထၢၼ်ႈၶဝ်ၸဝ်ႈၼၼ်ႉ တိုဝ်းၵမ်ၸိူင်ႉႁိုဝ် ၵျၢင်ႉၵမ်ၸိူင်ႉႁိုဝ် မီးပၢႆးႁေႃးပၢႆးလၢတ်ႈပဵၼ်ၸိူင်ႉႁိုဝ်ၼႆႉ ႁဝ်းၵေႃႈယူႇၸွမ်းၶဝ်ၸဝ်ႈယူႇတႃႇသေႇၼႆႉ ၵေႃႈႁဵတ်းႁႂ်ႈၵူၼ်းၵေႃႉၼၼ်ႉ ႁဝ်းဝႃႈပဵၼ်ၵူၼ်းပုတ်ႉထၽႃႇသႃႇၼႆႉ ဢမ်ႇလိုမ်းဢရိယႃႇ ၵေႃႈတေပဵၼ်ၵူၼ်းပုတ်ႉထၽႃႇသႃႇၸဵတ်း။ သင်ႇၶၸဝ်ႈ ဢၼ်ႁဝ်းၵၢဝ်ႇထိုင်ၼၼ်ႉ သင်ႇၶံ သရၼင်ႇ ၵၸ်ႉၶျႃႇမိ ၵၸ်ႉၶျႃႇမိ ပေႃးယူႇၸွမ်းၽႃႁွမ် ဢမ်ႇဝႃႈၸုၵ်းၼင်ႈပႆၼွၼ်း ယူႇၸွမ်းၽႃႁွမ်သင်ႇၶ ဢရိယႃႇၸဝ်ႈၼၼ်ႉ မီးသႃႇရိပုတ်ႉတရႃႇ မွၵ်ႉၵလၢၼ်ႇ ၸဝ်ႈဢႃႇၼၼ်ႇတႃႇ ၸဝ်ႈသေႇဝလိ ၸဝ်ႈဢၼုရုတ်ႉထႃႇၼႆႉ မီးတင်းၼမ်ၼႃႇ။ ၶဝ်ၸဝ်ႈယူႇတႃႇသေႇ ၶုၵ်းၸႂ်လႆႈ ၶဝ်ၸဝ်ႈယူႇတႃႇသေႇၼၼ်ႉ ႁွင်ႉဝႃႈ ၶဝ်ၸဝ်ႈၼၼ်ႉပဵၼ်သင် ပဵၼ်ဢရိယႃႇၼႆႉ။ ဢရိယႃႇၶဝ်ၸဝ်ႈသမ်ႉႁဵတ်းၵၢၼ်သင်ဢႃႇ ႁဵတ်းၵၢၼ်ႁူႉ ႁဵတ်းၵၢၼ်ႁၼ် ႁၼ်ယူႇၼႂ်းတူဝ်ႁဝ်းၼႆႉ ႁူႉယူႇၼႂ်းတူဝ် လူင်ႉလႅင်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ဝႃႈဢီႈသင်ပေႃႇၶိုၼ်ႈမႃးၵေႃႈ ပူၼ်ႉႁူႉပဵၼ်သၽႃႇဝဢၼတ်ႉတယူႇ။ ၵူၼ်းၵေႃႉလႂ်ၽႂ်ၵေႃႈယဝ်ႉၼႆႉ ပေႃးဝႃႈၶုၵ်းၸႂ်လႆႈဢရိယႃႇ ယူႇၸွမ်းဢရိယႃႇ ၽႃႁွမ်ၸွမ်းဢရိယႃႇၸဝ်ႈယူႇ ဝၼ်းဝၼ်းၶိုၼ်းၶိုၼ်းၸိူင်ႉၼၼ်ၼႆႉ ၵူၼ်းၵေႃႉၼၼ်ႉ ႁွင်ႉဝႃႈပဵၼ်ၵူၼ်းပုတ်ႉထၽႃႇသႃႇ ပုတ်ႉထၽႃႇသႃႇၸဵတ်းၼႆႉ ပုတ်ႉထၽႃႇသႃႇတႄႉၼႆႉ။ ၵွပ်ႈၼၼ်လႄႈ သင်ႇၶံ သရၼင်ႇ ၵၸ်ႉၶျႃႇမိ တီႈပွင်ႇ ၶွတ်ႇယွတ်ႈမၼ်းၵေႃႈဝႃႈ သင်ႇၶံ ဢရိယႃႇၸဝ်ႈၼႆႉ ၽူႈႁူႉႁၼ်၊ သရၼံ ဢမ်ႇလိုမ်း ၵမ်းၵမ်းၶုၵ်းၸႂ်လႆႈၼႆႉ၊ ၵၸ်ႉၶျႃႇမိ ၵူႈမိူဝ်ႈၶိင်ႇၶႃႇ ၸုၵ်းၼင်ႈပႆၼွၼ်း။ ၵႂၢမ်းတႆးၸင်ႇမွၵ်ႇဝႃႈ သင်ႇၶႃႇ ဢရိယႃႇ ဢၼတ်ႉတၸဝ်ႈၼႆႉၼႆႉ ၵဝ်ၶႃႈဢမ်ႇလိုမ်း ၵမ်းၵမ်းၶုၵ်းၸႂ်လႆႈၼႆႉ ၵူႈမိူဝ်ႈၶိင်ႇၶႃႇ ၸုၵ်းၼင်ႈပႆၼွၼ်း။ ပေႃးပဵၼ်ၸိူင်ႉၼႆၼႃႇၶႃႈ ၶဝ်ဝူၼ်ႉတူၺ်းဝႃႈ ၼိပ်ႉပၢၼ်ႇ ၼိပ်ႉပၢၼ်ႇၼၼ်ႉ တေလွတ်ႈၵႂႃႇတၢင်းလႂ်။ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇၼၼ်ႉ ၶႂ်ႈၵႂႃႇၵေႃႈ ဢမ်ႇၸၢင်ႈၵႂႃႇ။ ၵွပ်ႈဝႃႈ ၵိလေႇသႃႇ ဢတ်ႉတ မႃႇၼ တိတ်ႉထိ ဢမ်ႇၸၢင်ႈမႃးဢွၼ်ႁူဝ်ၼမ်းၼႃႈၸႂ်ႁဝ်းသေလႄႈ ႁဵတ်းၵၢၼ်တုၸရိူၵ်ႈ ဢမ်ႇၸၢင်ႈမႃးဢွၼ်ႁူဝ်ႁဵတ်းၵၢၼ်တုၸရိူၵ်ႈ တၢင်းၽိတ်းလူင် တင်းလၢႆတင်းသဵင်ႈ ၽႃႈဝၢင်းဢတ်ႉတ မႃႇၼ တိတ်ႉထိ ၵိလေႇသႃႇသေၵေႃႈ ပႆယၢင်ႈၸူးၼိပ်ႉပၢၼ်ႇယူႇ ၵူႈဝၼ်းၵူႈဝၼ်း ၸိူင်ႉၼႆၼႆႉ ဢၼ်ၼၼ်ႉဝႃႈ ပဵၼ်ၵူၼ်း ပုတ်ႉထၽႃႇသႃႇတႄႉ ပုတ်ႉထၽႃႇသႃႇၸဵတ်းၼႆႉ ပေႃးႁဝ်းဝႃႈသေၵေႃႈ ၽိုၵ်းၸွမ်းၼႆႉ ပုတ်ႉထမ်ႇ ပုတ်ႉထ ထမ်ႇမ သင်ႇၶ ဢၼ်ႁဝ်းၵၢဝ်ႇထိုင်ၼၼ်ႉၼႃႇ ပေႃးဝႃႈႁဝ်းၵၢဝ်ႇဝႃႈ ပုတ်ႉထမ်ႇ သရၼင်ႇ ၵၸ်ႉၶျႃႇမိ ပွင်ႇဝႃႈ ၵဝ်ၶႃႈဢမ်ႇလိုမ်း ပိင်ႇၺႃႇႁူႉႁၼ် ၵမ်းၵမ်းၶုၵ်းၸႂ်လႆႈယူႇဢေႃႈ ၼႃႇ။ ပေႃးဝႃႈႁဝ်းၵၢဝ်ႇထိုင်သေ ဢမ်ႇႁဵတ်းၸွမ်းၸိုင် ပွင်ႇဝႃႈႁဝ်းလႅၼ်ၽြႃးၼႃႇ ႁဝ်းလႅၼ်။ ပေႃးဝႃႈႁဝ်းၵၢဝ်ႇဝႃႈ သင်ႇၶံ သရၼင်ႇ ၵၸ်ႉၶျႃႇမိ ပွင်ႇဝႃႈ ၵဝ်ၶႃႈယူႇၸွမ်းထမ်းဢၼတ်ႉတ ယူႇတႃႇသေႇ ၵမ်းၵမ်းၶုၵ်းၸႂ်လႆႈယူႇတႃႇသေႇဢေႃႈ။ ပေႃးဝႃႈႁဝ်းၵၢဝ်ႇထိုင်ၸိူင်ႉၼႆသေ ဢမ်ႇႁဵတ်းၸွမ်းၸိုင် ပွင်ႇဝႃႈႁဝ်းလႅၼ်တြႃး ႁဝ်းလႅၼ်ဢၼတ်ႉတၼႃႇ။ ပေႃးဝႃႈႁဝ်းၵၢဝ်ႇထိုင်ဝႃႈ သင်ႇၶံ သရၼင်ႇ ၵၸ်ႉၶျႃႇမိ ပွင်ႇဝႃႈ ၵဝ်ၶႃႈယူႇၸွမ်းသင်ႇၶဢၼတ်ႉတ ယူႇတႃႇသေႇ ၵမ်းၵမ်းၶုၵ်းၸႂ်လႆႈယူႇတႃႇသေႇဢေႃႈၼႆ။ သင်ဝႃႈႁဝ်းၵၢဝ်ႇထိုင်ၸိူင်ႉၼႆသေ ဢမ်ႇႁဵတ်းၸွမ်းၸိုင် ပွင်ႇဝႃႈႁဝ်းလႅၼ်သင်ႇၶ လႅၼ်ၵေႃႈပဵၼ်ပၢပ်ႇဢႃႈၼေႃႈ ပဵၼ်ဝူတ်ႈပဵၼ်ၵၢမ်ႇဢႃႈ ၵေႃႈပဵၼ် ဢမ်ႇၵႂႃႇလႆႈၼိပ်ႉပၢၼ်ႇၼႃႇ။ သမ်ႉႁဝ်းသမ်ႉၽိတ်းတၢင်းႁဝ်းၵူၺ်းၼႆႉ ဢမ်ႇမီးၽႂ်မႃးၽိတ်းၸွမ်းႁဝ်းၼႆႉ ႁဝ်းသမ်ႉထွႆလင်ႁင်းၵူၺ်း ဢမ်ႇမီးၽႂ်မႃးထွႆလင်ၼႆႉ ၵေႃႈၼၼ်ႉလႄႈ မိူၼ်ၸိူင်ႉၼင်ႇတီႈႁေႃးတြႃးမိူဝ်ႈၼႆႉဝႃႈ ဢမ်ႇမီးၽႂ်မႃးပၼ်တၢမ်ႇႁဝ်းဢႃႈ မၼ်းမီးၸႂ်ၵိလေႇသႃႇၼႆႉပၼ်တၢမ်ႇႁဝ်း။ ပေႃးႁၼ်ၽိတ်းပူၼ်ႉၽိတ်းၼႆႉ မၼ်းၵေႃႈႁဵတ်းၽိတ်း ပေႃးႁဵတ်းၽိတ်းၼႆႉၵေႃႈ ၽွၼ်းယွၼ်ႈမၼ်းၼႃႇ ၵေႃႈၽိတ်းမႃးၶိုၼ်းၵူၺ်းၼႆႉ ပွင်ႇဝႃႈႁဝ်းႁဵတ်းဢဝ်ႁင်းၵူၺ်းၼႆႉ ႁဝ်းႁဵတ်းဢဝ်ႁင်းၵူၺ်း။ ဢၼ်ၼႆႉ သႃႇသၼႃႇပုတ်ႉထ ပဵၼ်သႃႇသၼႃႇပိင်ႇၺႃႇ ပဵၼ်သႃႇသၼႃႇၵူၼ်းလၵ်းၵူၼ်းလႅမ်ဢႃႈၼႃႇ။ မီးဝႃႈၽီတေမႃးႁဵတ်းသင် တေမႃးႁဵတ်း မီး မၼ်းမီးတီႈၵႄႈ ဢတ်ႉတမႃႇၼၼႆႉ ႁဵတ်းပၼ်ႁဝ်း။ ဢတ်ႉတမႃႇၼ ႁဵတ်းၵၢၼ်သင် ႁဵတ်းၵၢၼ်ႁႂ်ႈလႆႈလွင်ႈဢမ်ႇလီ ဢၼ်ၽိတ်းၼၼ်ႉၼႃႇ။ ပုတ်ႉထ ထမ်ႇမ သင်ႇၶ ဢၼ်ႁဝ်းၵၢဝ်ႇထိုင်ၼႆႉ ပေႃးဝႃႈႁဝ်းၵၢဝ်ႇဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ပွင်ႇဝႃႈ ၵဝ်ၶႃႈဢမ်ႇလိုမ်း ပိင်ႇၺႃႇႁူႉႁၼ် ၵမ်းၵမ်းၵုၵ်ႉၸႂ်လႆႈဢေႃႈ။ ပေႃးဝႃႈႁဝ်းၵၢဝ်ႇထိုင်သေ ႁဵတ်းၸွမ်းၸိုင် ႁဝ်းတေမီးပိင်ႇၺႃႇႁူႉႁၼ် ဢမ်ႇၵႂႃႇတၢင်းလႂ်လႆႈ ၵေႃႈႁဝ်းၵၢဝ်ႇသေ ႁဝ်းၶုၵ်းၸႂ်လႆႈ ပိင်ႇၺႃႇႁူႉႁၼ် ပိင်ႇၺႃႇႁူႉႁၼ်ၵေႃႈ တေၽႃႁွမ်းၸွမ်းၸႂ်ႁဝ်းၵမ်းလဵဝ်ဢႃႈ။ ပေႃးႁဝ်းၵၢဝ်ႇဝႃႈ သင်ႇၶံ ထမ်ႇမံ မၼ်းၼေႃႈ သရၼင်ႇ ၵၸ်ႉသႃႇမိ ပွင်ႇဝႃႈ ၵဝ်ၶႃႈယူႇၸွမ်း ၽႃႁွမ်းၸွမ်း ဢၼတ်ႉတယူႇတႃႇသေႇ ၵမ်းၵမ်းၶုၵ်းၸႂ်လႆႈ ဢၼတ်ႉတယူႇတႃႇသေႇဢေႃႈၼႆ။ ပေႃးဝႃႈႁဝ်းၵၢဝ်ႇထိုင်သေ ႁဵတ်းၸွမ်းၸိုင် ထမ်းဢၼတ်ႉတ တေၸွႆႈ တေႁူမ်ႇတေငမ်း ၵေႃႈႁႄႉၵင်ႈမႃႇရ ၶုၼ်သူင်ႁွင်ႉဢတ်ႉတ ဢွၼ်ႁူဝ်ၼမ်းၼႃႈၼၼ်ႉ ဢမ်ႇပၼ်ယႃႉၵဝ်း ဢမ်ႇပၼ်ၵၢၼ်းၶိုၼ်ႈမႃးၼႂ်းႁူဝ်ၸႂ်ႁဝ်းဢႃႈ။ ဢၼတ်ႉတၼႆႉ ႁႄႉၵင်ႈဝႆႉမူတ်း။ မိူၼ်ၸိူင်ႉၼင်ႇဝႃႈ တေႃးသၵိူတ်ႇၶိုၼ်ႈမႃးၵေႃႈ ႁဝ်းဝၢင်းပႅတ်ႈဢၼတ်ႉတဢၼ် တေႃးသဢမ်ႇၸၢင်ႈၵၢၼ်းၶိုၼ်ႈမႃးၼႂ်းႁူဝ်ၸႂ်ႁဝ်း။ လေႃးၽဢၼ်ၶႂ်ႈလႆႈတင်းမူတ်းတင်းပိတ်း မေႃးႁဢၼ်သုမ်ႇၵူမ်ႈၼမ်တၼ် ႁူႉသင် ၶီၶီငဝ်ငဝ်တင်းမူတ်း ၵေႃႈဢမ်ႇၸၢင်ႈၵၢၼ်းၶိုၼ်ႈမႃးၼႂ်းႁူဝ်ၸႂ်ႁဝ်း။ ဢဝ်ဢၼတ်ႉတၼၼ်ႉ ပၢၵ်ႈပႅတ်ႈပေႇပႅတ်ႈ ဢၼတ်ႉတၸင်ႇႁူမ်ႇငမ်းႁႂ်ႈႁဝ်းၵတ်းယဵၼ်ၼႃႇ။ ပေႃးႁဝ်းဝႃႈ သင်ႇၶံ သရၼင်ႇ ၵၸ်ႉသႃႇမိ ပွင်ႇဝႃႈ ၵဝ်ၶႃႈယူႇၸွမ်းသင်ႇၶႃႇဢၼတ်ႉတ ၵမ်းၵမ်းၶုၵ်းၸႂ်လႆႈယူႇတႃႇသေႇဢေႃႈၼႆ။ ပေႃးဝႃႈႁဝ်းၵၢဝ်ႇထိုင်သေ ႁဵတ်းၸွမ်းၸိုင် ႁဝ်းတေပဵၼ်ပုၵ်ႉၵူဝ်ႇဢၼတ်ႉတ။ သင်ႇၶႃႇဢရိယၸဝ်ႈၵူႈၸဝ်ႈၸဝ်ႈ ႁွင်ႉဝႃႈ သင်ႇၶႃႇပဵၼ်ၵူၼ်းဢၼတ်ႉတ။ ပေႃးဝႃႈႁဝ်းယူႇၸွမ်းၽႃႁွမ်းၶဝ်ၸဝ်ႈၼႆ ႁဵတ်းၵေႃႉသင်ၵေႃႈပဵၼ်ၼၼ်ၼႆ ၽြႃးပဵၼ်ၸဝ်ႈလၢတ်ႈဝႆႉၼႃႇ။ ႁဝ်းၵေႃႈတေပဵၼ်ဢရိယႃႇ ႁဝ်းၵေႃႈတေပဵၼ်ၵူၼ်းဢၼတ်ႉတ ႁဝ်းတေပဵၼ်ၵူၼ်းၵတ်းၵတ်းယဵၼ်ယဵၼ် ပဵၼ်ၵူၼ်းတီႈဢမ်ႇမီးၽေးမီးၽႆး ပဵၼ်ၵူၼ်းတီႈဢၼ်ႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိၼႆႉ ဢမ်ႇယႅၵ်ႈ ဢမ်ႇၽႄၵၼ်ၼႃႇ ယူႇၸွမ်းၵၼ်ၼႃႇ ယူႇၸွမ်းၵၼ်။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းဝႃႈ ပုတ်ႉထင်ႇၼႆၵေႃႈ တေဢမ်ႇဝႃႈထမ်ႇမင်ႇၵေႃႈဢမ်ႇလႆႈ တေဢမ်ႇဝႃႈသင်ႇၶင်ႇ တေလႆႈဝႃႈၸွမ်းၵၼ် ၵေႃႈဝႃႈမၼ်းပဵၼ်လူင်လဵဝ်ၵၼ်ၼႃႇ ပေႃးပဵၼ်မွၵ်ႇၵေႃႈပဵၼ်မွၵ်ႇလူင်လဵဝ်ၵၼ်ၼႃႇ ဢမ်ႇၽႄၵၼ် ဢမ်ႇယႅၵ်ႈၵၼ်ၼႃႇ။ ပုတ်ႉထ လႄႈၶႃႈၵေႃႈတူၺ်းလီလီၼႃႇ ပုတ်ႉထၼႆႉပဵၼ်သင် ပဵၼ်ပိင်ႇၺႃႇႁူႉႁၼ် ထမ်ႇမပဵၼ်သင် ပဵၼ်ဢၼတ်ႉတ။ ၵေႃႉၽူႈမီးပိင်ႇၺႃႇႁူႉႁၼ်ဢၼတ်ႉတ ႁွင်ႉဝႃႈသင်ႇၶ။ ၸွင်ႇၸႂ်ႈၵေႃႉလဵဝ်ၵၼ်။ ၵူၼ်းတီႈဢၼ်ႁပ်ႉဢဝ်ပိင်ႇၺႃႇႁူႉႁၼ်ဢၼတ်ႉတ ၵူၼ်းၵေႃႉၼၼ်ႉပဵၼ်သင်ႇၶ။ ပွင်ႇဝႃႈသင်ႇၶ ပဵၼ်ၵူၼ်းၵေႃႉလဵဝ်ၵၼ်ၼႃႇ။ ပေႃးဝႃႈႁၼ်ပုတ်ႉထၵေႃႈႁၼ်ထမ်း ပေႃးႁၼ်ထမ်းၵေႃႈပဵၼ်သင်ႇၶၼႆႉ။ သင်ႇၶၼႆႉ သင်ႇၶႃႇ ၵႂၢမ်းတႆး ၵႂၢမ်းပဵၼ်ၵႂၢမ်းပႃႇလိၼႆႉ ပေႃးၵႂၢမ်းတႆးပွၵ်ႈဝႃႈ ၵေႃႉၽူႈၽႃႇသႅပ်ႇဢဝ်လႅဝ် ဢတ်ႉတၵိလေႇသႃႇ တင်းမူတ်းတင်းသဵင်ႈသေလႄႈ ၸင်ႇၶိုၼ်ႈပဵၼ်ဢရိယႃႇ ၼၼ်ႉႁွင်ႉဝႃႈသင်ႇၶၼႃႇ။ ၶႃႈႁႅမ်တၢႆပႅတ်ႈၵိလေႇသႃႇ ၸင်ႇဝႃႈပဵၼ်သင်ႇၶၼႆႉ ဢမ်ႇၸႂ်ႈဝႃႈ ပဵၼ်ၶိုၼ်ႈမႃးလွၵ်းလွၵ်းလၢႆလၢႆၼႃႇ။ ပေႃးဢမ်ႇ ၽူႈလႂ်ၽႂ်ၵေႃႈယဝ်ႉ ဢမ်ႇဝႃႈယိင်း ဢမ်ႇဝႃႈၸၢႆး ဢမ်ႇဝႃႈမုၼ်ၸဝ်ႈသင်ႇၶႃႇ ဢမ်ႇဝႃႈတၵႃႇ ပေႃးဝႃႈ ယႃႉတဝ်ဢဝ်လႅဝ်တႅပ်း ၽႃႇသႅပ်ႇတႅပ်းပႅတ်ႈ ဢတ်ႉတၵိလေႇသႃႇ ဢဝ်လႅဝ်ပႅတ်ႈမူတ်းမူတ်းဢႃႉ ၶိုၼ်ႈပဵၼ်သင်ႇၶ ၵူႈၵေႃႉၼႃႇ တီႈဢၼ်ဢဝ်လႅဝ်လႆႈ။ မိူၼ်ၸိူင်ႉၼၢင်းဝိသႃႇၶႃႇၼႆႉ ဢႃႇယု 7 ၶူပ်ႇ ပဵၼ်သင်ႇၶၸဝ်ႈၼိုင်ႈ ပဵၼ်သင်ႇၶ ယူႇၼႂ်းသင်ႇၶၸဝ်ႈၼိုင်ႈ ပေႃးဝႃႈသင်ႇၶတီႈပဵၼ်သေႃးတႃႇပၼ်ႇၼႆႉၼႃႇ သင်ႇၶသေႃးတႃႇပၼ်ႇ။ ၵူၺ်းၵႃႈ ပေႃးဝႃႈဢတ်ႉတၵိလေႇသႃႇ ယင်းပႆႇႁူင်ႈပႆႇႁၢႆ ယင်းတိုၵ်ႉယူႇၼႂ်းၸႂ်တူဝ်ၵဝ်ႇ ဢၼ်ၼၼ်ႉပႆႇယူႇၼႂ်းသင်ႇၶ ပဵၼ်ၵူၼ်းၽိုၵ်းပဵၼ်သင်ႇၶၼႆႉ။ မိူၼ်ၸိူင်ႉၼင်ႇႁဝ်းၽိုၵ်းယူႇၵူႈဝၼ်းၵူႈဝၼ်းၼႃႇ ဢဝ်ယူႇၸွမ်းၽႃႁွမ်းပိင်ႇၺႃႇႁူႉႁၼ်သေလႄႈ ႁၼ်ဢၼတ်ႉတတဵၵ်းတဵၵ်းၼႆႉ ႁဝ်းၽိုၵ်းပဵၼ်သင်ႇၶ။ ပွင်ႇဝႃႈ ၽိုၵ်းၽႃႇသႅပ်ႇတႅပ်းပႅတ်ႈ ဢဝ်ႁၢႆၵိလေႇသႃႇဢတ်ႉတ တီႈမီးယူႇၼႂ်းၸႂ်ၼႆႉ။ ပေႃးဝႃႈယၢမ်းလႂ်မိူဝ်ႈလႂ်ၶိင်ႇလႂ်ၵေႃႈယဝ်ႉၼႆႉ ပိင်ႇၺႃႇႁူႉႁၼ် ပုတ်ႉထ ဢၼ်ဝႃႈႁိူဝ်ႈလႅင်း မၼ်းႁိူဝ်ႈသေၵၢင်ဝၼ်းၼႆႉၼႃႇ မၼ်းႁိူဝ်ႈလႅင်းထိုင်မွၵ်ႈၼၼ်ႉၼႆႉ မၼ်းတေဝၢင်းဢတ်ႉတပႅတ်ႈ။ ပွင်ႇဝႃႈဢတ်ႉတပႅတ်ႈၼႆႉ ပွင်ႇဝႃႈသင်ႇၶပႅတ်ႈ ယႃႉတဝ်ဢဝ်လႅဝ်ပႅတ်ႈဢတ်ႉတ။ ပေႃးဝႃႈဢတ်ႉတလႅဝ်ႁၢႆၵႂႃႇယဝ်ႉၼႆႉ ပဵၼ်သင်ၼႃႇ ပဵၼ်သင်ႇၶၼႆႉ သင်ႇၶၼႆႉ။ ႁဝ်းၽိုၵ်းယူႇၵူႈၵေႃႉ ၵူႈဝၼ်းၵူႈဝၼ်းၼႆႉ ပွင်ႇဝႃႈ ႁဝ်းၽိုၵ်းပဵၼ်သင်ႇၶ သင်ႇၶဢရိယႃႇ။ သင်ႇၶ ပွင်ႇဝႃႈ ယႃႉတဝ်ဢဝ်လႅဝ် ၵိလေႇသႃႇ 1500 ဢၼ်မီးဢတ်ႉတ ဢွၼ်ႁူဝ်ၼမ်းၼႃႈၼၼ်ႉ ၼၼ်ႉဝႃႈသင်ႇၶၼႃႇ။ ၸိူင်ႉၼင်ႇ ၵႂၢမ်းသွၼ်ပုတ်ႉထၸဝ်ႈလၢတ်ႈဝႃႈၼႃႇ ၽူႈလႂ်ၽႂ်ႁၼ်ပုတ်ႉထ ၵေႃႉၼၼ်ႉႁၼ်ထမ်း၊ ၽူႈလႂ်ႁၼ်ထမ်း ၵေႃႉၼၼ်ႉႁၼ်ပုတ်ႉထၼႆႉ။ ႁဝ်းမႃးတီႈၼႆႈၵေႃႈ ပွင်ႇဝႃႈ ႁဝ်းမႃးႁႃႁၼ်ထမ်း မႃးႁႃႁၼ်ပုတ်ႉထၼၼ်ႉယဝ်ႉၼႆႉ။ တီႈဢၼ်လၢတ်ႈဝႆႉတၢင်းၼႃႈမိူဝ်ႈၵႆႈၼၼ်ႉၼႃႇ၊ ၽူႈလႂ်ႁၼ်ထမ်း ၽူႈၼၼ်ႉႁၼ်ပုတ်ႉထ ၽူႈၼၼ်ႉႁၼ်ပုတ်ႉထ ၽူႈၼၼ်ႉ ၵူၼ်းၵေႃႉၼၼ်ႉႁွင်ႉဝႃႈႁၼ်ထမ်း။ ပေႃးဝႃႈ ပုတ်ႉထ ထမ်ႇမ သင်ႇၶၼႆႉ ပဵၼ်မွၵ်ႇလူင်လဵဝ်ၼႃႇ၊ ပဵၼ်မွၵ်ႇလူင်လဵဝ် ဢမ်ႇၽႄ ဢမ်ႇၸႂ်ႈၵေႃႉလူင်လူင်ၼႃႇ၊ ပဵၼ်မွၵ်ႇလူင်လဵဝ်ၵၼ်။ ႁဝ်းၽိုၵ်းၵေႃႈ ႁႂ်ႈတွၼ်ႈတႃႇႁႂ်ႈ ပုတ်ႉထ ထမ်ႇမ သင်ႇၶၼႆႉ ပဵၼ်လူင်လဵဝ်ၵၼ်။ ပေႃးမၼ်းပဵၼ်လူင်လဵဝ်ၵၼ်လႆႈမိူဝ်ႈလႂ်ၼႆၵေႃႈ ဢရိယႃႇမၼ်းၵိူတ်ႇၶိုၼ်ႈမႃးၼႂ်းၸႂ်ၶွင်ႁဝ်းၵမ်းလဵဝ်ဢႃႈ။ ၵူၺ်းၵႃႈ ပေႃးဝႃႈမၼ်းတိုၵ်ႉယူႇၽႂ်ယူႇမၼ်းသေ ဢမ်ႇပႆႇႁူမ်ႈၸူးၵၼ်လႆႈၼႆၵေႃႈ ၵေႃႈဢမ်ႇပႆႇၶၢတ်ႇသႅပ်းတႅပ်းပႅတ်ႈၵိလေႇသႃႇလႆႈ ၵေႃႈယင်းတိုၵ်ႉပဵၼ်ၽူႈၽိုၵ်းၼႃႇ ၽူႈၽိုၵ်းတႅပ်းပႅတ်ႈယူႇၼႆႉ။ ၵေႃႈၼႂ်းယွတ်ႈထမ်းၼႃႇ ယွတ်ႈထမ်း လဵဝ်ၵၢဝ်ႇဝႃႈၵႂႃႇဝႃႈၼၼ်ႉၼႃႇ လဵဝ်သြႃႇဢွၼ်ၵၢဝ်ႇၵႂႃႇဝႃႈၵႂႃႇဝႃႈၼၼ်ႉ ယွတ်ႈထမ်း ယွတ်ႈထမ်းၼႆႉ ထမ်ႇမဢၼ်ၽြႃးပဵၼ်ၸဝ်ႈႁူႉႁၼ်ၼၼ်ႉ ပဵၼ်သင်ၼႆ ပဵၼ်ဢၼတ်ႉတၼႃႇ။ ၽြႃးပဵၼ်ၸဝ်ႈၸႅင်ႈၺၢၼ်ႇၵေႃႈ ပွင်ႇဝႃႈႁၼ်ဢၼတ်ႉတၼႆႉ ဢၼတ်ႉတၼႆႉ တင်းမူတ်းတင်းပိတ်းၼႆႉ ၶွတ်ႇယွတ်ႈလူပ်းမႃးပဵၼ်ဢၼတ်ႉတၼႆႉ မူတ်းမူတ်းဢႃႈ။ ၽြႃးပဵၼ်ၸဝ်ႈသွၼ်သင် သွၼ်ဢၼတ်ႉတ။ ဢၼတ်ႉတမီးၼႂ်းပုတ်ႉထၽႃႇသႃႇၵူၺ်းၼႆႉ တၢင်ႇတီႈဢမ်ႇမီး သႃႇသၼႃႇၵႂၢမ်းသွၼ်တၢင်ႇမဵဝ်းၼႆႉ ဢမ်ႇမီး။ ၼႂ်းမိူင်းၶူင်းၵၢၼ်ၼႆႉ ဢမ်ႇမီးသေ သႃႇသၼႃႇ ဢမ်ႇမီးသေ တီႈၵိူဝ်းယမ်ၼပ်ႉထိုဝ်သေမဵဝ်းမဵဝ်းၼႆႉ ဢမ်ႇမီး။ မီးဝႃႈ ၼႂ်းသႃႇသၼႃႇပုတ်ႉထၼႆႉၵူၺ်း တီႈၵၢဝ်ႇထိုင်လၢတ်ႈထိုင်ဢၼတ်ႉတ။ ႁဵတ်းသင်ၵၢဝ်ႇထိုင်လၢတ်ႈထိုင်ဢၼတ်ႉတ ယွၼ်ႉဝႃႈၽြႃးပဵၼ်ၸဝ်ႈၸႅင်ႈၺၢၼ်ႇႁၼ်ထမ်း ၸႅင်ႈၺၢၼ်ႇႁၼ်ဢၼတ်ႉတၼႆႉယဝ်ႉၼႃႇ။ ဢၼတ်ႉတပဵၼ်ထမ်းႁဵတ်းႁႂ်ႈပူၼ်ႉတုၵ်ႉၶ ပူၼ်ႉတၢႆၵိူတ်ႇ။ ဢၼတ်ႉတပဵၼ်ယွတ်ႈထမ်းၼႆႉ ပေႃးဝႃႈယွတ်ႈထမ်းပဵၼ်သင်ၼႆႉ ပဵၼ်ဢၼတ်ႉတ။ ၵေႃႉႁႃႁၼ်ႁုပ်ႈလႆႈဢၼတ်ႉတ ပဵၼ်ၵူၼ်းၸိၵ်းယွတ်ႈ ပဵၼ်ၵူၼ်းၸိၵ်းယွတ်ႈ။ ၵူၼ်းၸိၵ်းယွတ်ႈပဵၼ်သင် ပဵၼ်ဢရိယႃႇၼႆႉ ပဵၼ်ဢရိယႃႇၼႆႉ ပဵၼ်ဢရိယႃႇ ၵူၼ်းၸိၵ်းယွတ်ႈ ၵူၼ်းၸိၵ်းယွတ်ႈၼႆႉ ဢၼတ်ႉတပဵၼ်ယွတ်ႈထမ်းၼႃႇ တၵႃႇၵေႃႈထွမ်ႇၼၼ်ႉ ဢၼတ်ႉတပဵၼ်ယွတ်ႈထမ်း ၵေႃႉၶူၼ်ႉႁႃ ၵေႃႈတေလႆႈပဵၼ်ယွတ်ႈၵူၼ်း။ ယွတ်ႈၵူၼ်း ပႄႇဝႃႈ ၵူၼ်းႁဵတ်းတႄႉႁဵတ်းဝႃႈၼႃႇ ၼင်ႈႁဵဝ်ႈႁဵတ်းတႄႉႁဵတ်းဝႃႈ ဢဝ်ဝၼ်းဢဝ်ၶိုၼ်းဝႃႈ ၼင်ႈႁေယၵ်ႉယဵမ်ႈတူၺ်း ဢီႈသင်ပေႃႇၶိုၼ်ႈမႃးၵေႃႈ ယွမ်းယဝ်ႉ ဝၢင်းယဝ်ႉ ဢမ်ႇဢဝ်ယဝ်ႉ ပႅတ်ႈယဝ်ႉ ၸုၼ်ႉယဝ်ႉ တေလႆႈပဵၼ်ၵူၼ်းၸိူင်ႉၼၼ်ၼႃႇ ဢေႃႈ ယွတ်ႈၵူၼ်းၼႃႇ။ တႄႉဝႃႈ ၸဵပ်းမၢင်ၵႅၼ်ႇမႂ်ႇမႃးၵေႃႈ ဢတ်ႉတသင်ႇဝႃႈ ၶၢႆႉလႄႈ ဢေႃႈၶႃႈ ၶိုၼ်ႈလႄႈ ဢေႃႈၶႃႈ ၼႆ တီႈတႄႉ ဢမ်ႇၸႂ်ႈပဵၼ်ယွတ်ႈၵူၼ်းလႆႈၼႃႇ။ တႄႉတၵႃႇၶဝ်ယုမ်ႇမၼ်းႁိုဝ် ယုမ်ႇၽွင်ႈၼေႃႈ။ ၶၢႆႉပၼ်ဢိတ်းလႄႈ ဢေႃႈၶႃႈ လွႆးလွႆး။ ထဵင်မၼ်းၼႃႇ ႁဝ်းမႃးထဵင်မၼ်းၼႃႇ။ ပေႃးယူႇတီႈႁိူၼ်းတႄႉ ပၼ်မၼ်းထဵင် ပေႃးဝႃႈဢၼတ်ႉတၼႆႉ မၼ်းပေႉမၼ်းလႆႈ။ ပေႃးမႃးတီႈၼႆႈ ႁႂ်ႈဢၼတ်ႉတပေႉမၼ်းလႆႈၽွင်ႈၼႃႇ။ ယွတ်ႈၵူၼ်းၼႆႉ ပဵၼ်ၵူၼ်းပုတ်ႉထၽႃႇသႃႇၼႃႇ။ ၵူၼ်းပုတ်ႉထၽႃႇသႃႇ ပဵၼ်ၵူၼ်းသမ်ႇမႃႇတိတ်ႉထိၼႃႇ။ ၵူၼ်းသမ်ႇမႃႇတိတ်ႉထိ ပဵၼ်ၵူၼ်းဢၼတ်ႉတၼႃႇ။ သမ်ႇမႃႇတိတ်ႉထိ ၵပ်းဢၼတ်ႉတ ပဵၼ်တူဝ်လဵဝ်ၵၼ်ၼႃႇ။ ႁၼ်ၸိုဝ်ႈၸႂ်ႈၼႆလူး၊ ပေႃးႁၼ်ၸိုဝ်ႈၸႂ်ႈၵေႃႈ ႁၼ်ႁႃႉ ႁၼ်ဢၼတ်ႉတၼႃႇ။ ဢမ်ႇမီးသင်ၸိုဝ်ႈၸႂ်ႈသေဢၼတ်ႉတၼႆႉ ထႅင်ႈဢဝ်ဢႃႈ။ ၵူၼ်းဢၼတ်ႉတ ပဵၼ်ၵူၼ်းဢရိယႃႇၼႆႉ၊ ၵူၼ်းဢရိယႃႇ ပဵၼ်ၵူၼ်းပူၼ်ႉတုၵ်ႉၶ ပူၼ်ႉတၢႆၵိူတ်ႇ ဢမ်ႇလႆႈၵႂႃႇၵိူတ်ႇပဵၼ်တုၵ်ႉၶ ၼႂ်းတၢင်းၼႃႈထႅင်ႈဢႃႈ။ ၵူၼ်းပူၼ်ႉတုၵ်ႉၶ ပဵၼ်ၵူၼ်းဢၼ်လႆႈၸၢမ်ႇပူၺ် တၢင်းၵတ်းယဵၼ် ဢမ်ႇလူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း၊ ဢတ်ႉတႁၢႆမိူဝ်ႈၼႆႉ ၵေႃႈၵတ်းယဵၼ်မိူဝ်ႈၼႆႉ၊ ဢမ်ႇပႂ်ႉမိူဝ်ႈၽုၵ်ႈ ဢမ်ႇပႂ်ႉၸၢတ်ႈၼႃႈၸၢတ်ႈလိုၼ်း၊ တေလႆႈႁၼ်ၵမ်ႇတႃႁင်းၵူၺ်းၼႆၼႃႇ။ ပၸ်ႉၸတင်ႇ ဝေႇတိတပ်ႉၽေႃး ၼႆႉ ၵေႃႉၽူႈမီးၺၢၼ်ႇပိၺ်ႇၺႃႇၼႆႉ တေလႆႈႁၼ်ၵမ်ႇတႃႁင်းၵူၺ်းၼႆႉ ၽြႃးပဵၼ်ၸဝ်ႈႁတ်းတႃႉၼႃႇ၊ ၽြႃးပဵၼ်ၸဝ်ႈႁတ်းတႃႉ ႁတ်းတႃႉဝႃႈ မႃးႁဵတ်းတူၺ်းလႄႈၼႆႉ ပေႃးဢဝ်ပၢၵ်ႈဢတ်ႉတႃႉဢွၵ်ႇလႆႈ မၼ်းၵတ်းယဵၼ်မွၵ်ႈၵႃႈၼႆႉၼိုင်ႈၼႆႉ ၼႃႇ ၽြႃးပဵၼ်ၸဝ်ႈႁတ်းတႃႉ။ လၢႆးၶူၼ်ႉႁႃယွတ်ႈထမ်းၼႃႇ လၢႆးၶူၼ်ႉႁႃယွတ်ႈထမ်း ယွတ်ႈထမ်းၼႆႉပဵၼ်ၼႃႇ ပဵၼ်ဢၼတ်ႉတၼႃႇ။ ၵူၼ်းႁဝ်းမီးရုပ်ႈ မီးၼၢမ်ႇ၊ ရုပ်ႈပွင်ႇဝႃႈလၢႆႈၶၢႆႉ၊ ဢၼ်လၢႆႈၶၢႆႉၼႆႉပဵၼ်သင်၊ ပဵၼ်လိၼ် ပဵၼ်ၼမ်ႉ ပဵၼ်လူမ်း ပဵၼ်ၾႆး။ လၢႆႈၶၢႆႉပွင်ႇဝႃႈ ၵမ်းၸဵပ်းႁႅင်း ၵမ်းၸဵပ်းလွႆး ၵမ်းႁၢႆ ၵမ်းမႆႈႁႅင်း ၵမ်းမႆႈလွႆး ၵမ်းႁၢႆ၊ မၼ်းလၢႆႈၶၢႆႉၵႂႃႇၶႂ်ႈ ဢမ်ႇၸႂ်ႈဝႃႈၸဵပ်းၵေႃႈပဵင်းၵဝ်ႇတႃႇသေႇ၊ ဢမ်ႇၸႂ်ႈၸဵပ်းၵေႃႈႁႅင်းၼႃႇယူႇတႃႇသေႇ၊ ဢမ်ႇၸႂ်ႈဝႃႈၸဵပ်းၵေႃႈႁၢႆယဝ်ႉ ဢမ်ႇပွၵ်ႈမႃးၶိုၼ်းတႃႇသေႇ၊ ဢမ်ႇၸႂ်ႈၼႆ။ တီႈမၼ်းဢမ်ႇၽဵင်ႇဢမ်ႇပဵင်းၼၼ်ႉၼႃႇ ႁဝ်းဝႃႈမၼ်းလၢႆႈၶၢႆႉ လၢႆႈၶၢႆႉတႃႇသေႇဢႃႈ။ ၵမ်းပဵၼ်ၸဵပ်းပဵၼ်ၵႅၼ်ႇ တုင်ႉတွတ်ႇၼဵတ်းသၢၼ်ႇသၼ်ႇဝႆ မီးႁေမဵဝ်းမဵဝ်း လၢႆႈၵႂႃႇလၢႆႈမႃး လၢႆႈၵႂႃႇလၢႆႈမႃး တိၵ်းတိၵ်း ဢမ်ႇယူႇပၵ်းၵဝ်ႇပိူင်ၵဝ်ႇ။ ဢၼ်ႁဝ်းဝႃႈလၢႆႈၶၢႆႉ ႁဝ်းမီးဢၼ်လၢႆႈၶၢႆႉယူႇၼႂ်းတူဝ်ႁဝ်းၼႆႉ ၸႂ်ၵေႃႈလၢႆႈၶၢႆႉမိူၼ်ၵၼ်ၼႃႇ။ ၵမ်းပဵၼ်ဢၼ်ၼႆႉ ၵမ်းၸူမ်း ၵမ်းသိူဝ်း ၵမ်းၶီ ၵမ်းၽူင်ႉ ၵမ်းပုင်ႇ လၢႆႈၶၢႆႉ ဢမ်ႇမီးဢႃႈ ၸႂ်ဝႃႈမၼ်းၼိမ်ယူႇ ဢမ်ႇလၢႆႈၶၢႆႉ ဢမ်ႇမီးၼႃႇ။ လၢႆႈၶၢႆႉလႆႈသေ လိၼ်ၼမ်ႉလူမ်းၾႆးၼႆႉ လၢႆႈၶၢႆႉယူႇၵူႈမိူဝ်ႈၼႆႉ ပဵၼ်ဢၼတ်ႉတ ဢမ်ႇဝႃႈလႆႈ ဢမ်ႇဝႃႈလႆႈႁင်းမၼ်း။ ၼၢမ်ႇပဵၼ်ဝိၺ်ႇၺၢၼ်ႇ ၸႂ်ႁူႉလႄႈ ၸႂ်ဝေႇတၼႃႇ ၸႂ်ႁပ်ႉ ႁပ်ႉႁူႉၼႆႉ ၵႂၢမ်းတႆးၼႃႇ ႁပ်ႉႁူႉ ၸဵပ်းၵိူတ်ႇၶိုၼ်ႈမႃး ႁပ်ႉႁူႉၶိုၼ်ႈမႃးဝႃႈ မၼ်းပဵၼ်ၸဵပ်း ၼၼ်ႉၼႃႇ ဢၼ်ၼၼ်ႉဝႃႈ ၸႂ်ဝေႇတၼႃႇ ၸႂ်ဝိၺ်ႇၺၢၼ်ႇ။ ဝိၺ်ႇၺၢၼ်ႇလႄႈ ဝေႇတၼႃႇၵေႃႈ ပဵၼ်ဢၼတ်ႉတ ပဵၼ်ဢၼတ်ႉတမိူၼ်ၵၼ်။ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ ဢမ်ႇဝႃႈလႆႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈပိူၼ်ႈ မၼ်းၸႂ်ႈၶွင်ၽႂ် မၼ်းပဵၼ်သၽႃႇဝၶွင်မၼ်း မၼ်းၵေႃႈႁဵတ်းၵၢၼ်ၶွင်မၼ်းတႃႇသေႇ ႁဵတ်းၵၢၼ်ႁပ်ႉႁူႉ ႁဵတ်းၵၢၼ်ၸၢမ်ႇၵူၺ်ႈ ႁဵတ်းၵၢၼ်တုၵ်ႉၶ ဝေႇတၼႃႇၵေႃႈပဵၼ်တုၵ်ႉၶ ပဵၼ်သုၶ ပဵၼ်ယဵၼ်ယဵၼ် ႁဵတ်းၵၢၼ်မဵဝ်းတႃႇသေႇ။ ယႃႇႁႂ်ႈမၼ်းႁဵတ်းၵၢၼ်ၼႆၵေႃႈဢမ်ႇလႆႈ ႁဵတ်းလႄႈၼႆၵေႃႈဢမ်ႇလႆႈ ၵိုတ်းလႄႈၼႆၵေႃႈဢမ်ႇလႆႈ ယႃႇပေၵိုတ်းၼႆၵေႃႈ ဢမ်ႇဝႃႈလႆႈႁင်းမၼ်းၼႆႉ ႁွင်ႉဝႃႈပဵၼ်သၽႃႇဝၼႆႉ ပဵၼ်ဢၼတ်ႉတၼႆႉ။ ဢၼတ်ႉတမီးယူႇ ၼႂ်းတူဝ်ၼႂ်းၸႂ် ၸွင်ႇမီးတၵႃႇၶဝ် ယုၵ်ႉမိုဝ်းတူၺ်းတူၺ်း ပေႃးဝႃႈဢၼတ်ႉတဢမ်ႇမီးၼႆ မီးဢတ်ႉတမီးလိူဝ်ဢႃႈ။ ဢတ်ႉတၼႃႇ ၸွင်ႇမီး ဢတ်ႉတၸွင်ႇမီးၼႂ်းတူဝ်ႁဝ်း။ ဢူဝ်ႈ ပေႃးဝႃႈဢမ်ႇမီးဢတ်ႉတၼႃႇ ႁဝ်းဢမ်ႇၸၢင်ႈတိုၵ်းၽႂ်တၵႃႇၶဝ်ၼႃႇ။ ႁဝ်းတေလႆႈၶွပ်ႈၵုင်ႇဢဝ်မုၼ်မၼ်းတႄႉတႄႉ။ ဢၼ်ဢတ်ႉတမႃးၼမ်ၼမ်လႄႈၼႆႉ ၶၢဝ်းတၢင်း 11 ဝၼ်းၼႆႉ မႃးၼမ်ၼမ်လႄႈၼႆႉၼႃႇ မႃးၵေႃႈယႃႇပေလႅၼ်ႈပၢႆႈမၼ်းၼႃႇ ယႃႇပေလႅၼ်ႈပၢႆႈမၼ်း။ ပေႃးဝႃႈဢမ်ႇမီးဢတ်ႉတၼႆႉ ႁဝ်းၵေႃႈဢမ်ႇၸၢင်ႈတိုၵ်းတေႃးၽႂ်ဢႃႈ ႁဝ်းဢမ်ႇၸၢင်ႈလိုပ်ႈလမ်းၽႂ်။ မိူဝ်ႈၽွင်းၼင်ႇၼၼ်ၼႃႇ မိူဝ်ႈၽွင်းတီႈႁဝ်းၼင်ႈယဵၼ် ၸႂ်ၽူင်ႉၸႂ်ပိဝ် ဢမ်ႇမီး ယဵၼ်ဝႆႉ။ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး ဢမ်ႇႁဵတ်းၵၢၼ် ယဵၼ်ဝႆႉ ပဵၼ်ဢုပဵၵ်ႉၶႃႇဝႆႉတင်းသွင်တူဝ်။ မိူဝ်ႈၼၼ်ႉ ဢၼတ်ႉတၼႆႉ ဢမ်ႇၸၢင်ႈတိုၵ်းၽႂ်ၼႃႇ ဢမ်ႇၸၢင်ႈတိုၵ်းၽႂ် ယဵၼ်ဝႆႉဢႃႈ။ ဢဝ်ယဵၼ်ဝႆႉတင်းမူတ်းယဝ်ႉၼႆႉ ၵေႃႈၼၼ်ႉလႄႈ မိူဝ်ႈမၼ်းယဵၼ်ဝႆႉၸိူင်ႉၼၼ်ၼႆႉ ႁႃၵိလေႇသႃႇယၢပ်ႇၼႃႇ တိုၵ်း ႁႃတွၼ်ႈတႃႇတေတိုၵ်းတေလိုပ်ႈမၼ်းယၢပ်ႇၼႃႇ ၵွပ်ႈဝႃႈမၼ်းႁၼ်တူဝ်မၼ်းၼႃႇ မၼ်းၼႄတူဝ်ဢွၵ်ႇမႃး။ ၵူၺ်းၵႃႈ ပေႃးဝႃႈမၼ်းၼႄတူဝ်ဢွၵ်ႇမႃး ပဵၼ်ၸဵပ်း ပဵၼ်ၵႅၼ်ႇ ပဵၼ်ၽူင်ႉ ပဵၼ်ပိဝ် ပဵၼ်တုၵ်ႉၶ တေဢမ်ႇလီ ၸႂ်ၶေႃႈ ၸႂ်တူင်ႉ ၸႂ်ႁုၵ်း ၸႂ်ႁၢႆႉ ၵူႈမဵဝ်းမဵဝ်းဢွၵ်ႇမႃး ဢၼ်ၼၼ်ႉၼႃႇ ဢတ်ႉတၵေႃႈ ၽႃႇႁွမ်ဢွၵ်ႇမႃးၸွမ်းၵၼ်ၼႃႇ ပဵၼ်ၽွင်းယၢမ်းမိုဝ်ႉၽွင်းလီသုတ်းဝႃႈၼႃႇ တွၼ်ႈတႃႇတေလိုပ်ႈလမ်းပႅတ်ႈ လိုပ်ႈလမ်းပႅတ်ႈ ဢၼတ်ႉတတိၵ်းတိၵ်းၼႃႇ။ ၵေႃႈၶေႃႈတေႃႇပၢႆတိၼ်ၼႆႉ ႁွင်ႉဝႃႈ ၶၼ်ႇထႃႇႁႃႈပိူင်ၼႆႉ။ ၶၼ်ႇထႃႇႁႃႈပိူင်ၼႆႉ ဢမ်ႇဝႃႈလႆႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၼႆႉ။ ၸဵပ်းၵႅၼ်ႇတူင်ႉတွတ်ႇ ၼိသၼ်ႇသၼ်ႇဝႆ ပဵၼ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းၵိူတ်ႇမႃးတီႈၸႂ်ဝိၺ်ႇၺၢၼ်ႇ လႄႈ ၸႂ်ဝေႇတၼႃႇ။ ၶဝ်ၸိူဝ်းၼႆႉ ပဵၼ်ဢၼတ်ႉတ ဢၼ်ၼိုင်ႈဢၼ်လဵဝ်ၼႃႇ ပဵၼ်ဢၼတ်ႉတ ဢၼ်ၼိုင်ႈဢၼ်လဵဝ် ဢမ်ႇဝႃႈလႆႈၼႃႇ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ။ ၵွပ်ႈၼၼ်လႄႈ ဢၼတ်ႉတၼႆႉ မီးယူႇၼႂ်းတူဝ်ႁဝ်းၼႆႉယဝ်ႉ ပဵၼ်ဢၼတ်ႉတ တင်းမူတ်းတင်းပိတ်းယဝ်ႉ။ ဢမ်ႇမီးဢီႈသင်ပဵၼ်ဢတ်ႉတသေဢၼ်ၼႆႉ။ ဢၼ်ၼႆႉ သၽႃႇဝဢၼ်ၸႅတ်ႈမၼ်းၼႃႇ သၽႃႇဝဢၼ်မၢၼ်ႇမၼ်း ပဵၼ်သၸ်ႉၸႃႇဢၼ်မၼ်းၼႃႇ။ တီႈၽြႃးပဵၼ်ၸဝ်ႈ သၸ်ႉၸႃႇ သၸ်ႉၸႃႇၼႆႉ ဢၼ်ၼႆႉတႄႉဢႃႈ ဢမ်ႇမီးသင်တႄႉသေၼႆႉထႅင်ႈဝႃႈ ၽႂ်ၵေႃႈဢမ်ႇထဵင်ၽြႃးပဵၼ်ၸဝ်ႈလႆႈဢႃႈ။ ၽြႃးပဵၼ်ၸဝ်ႈလၢတ်ႈဝႆႉ မိူဝ်ႈ 2500 ပီပူၼ်ႉမႃး မိူၼ်ႁိုဝ် ၵူၼ်းမိူဝ်ႈၵူႈပွၵ်ႈၼၼ်ႉ မိူၼ်ႁိုဝ်ၼႆႉ ႁဝ်းမႃးၼင်ႈယူႇတုၵ်ႉသုၵ်ႉ မိူဝ်ႈလႂ်ၼႆႉၵေႃႈ မိူၼ်ၼၼ်ၵူၺ်းၼႆႉ။ ၵေႃႈၼၼ်ႉလႄႈ ဢၵႃႇလိၵေႃႈၼႆႉ ၶၢဝ်းယၢမ်းႁိုင်ၼၢၼ်း မွၵ်ႈၵႃႈႁိုဝ်ယဝ်ႉ ၵႂၢမ်းသွၼ်သႃႇသၼႃႇ ၽြႃးပဵၼ်ၸဝ်ႈ တီႈႁူၼ်ႉထူပ်းဢၼတ်ႉတၼႆႉ မၼ်းၵေႃႈတိုၵ်ႉမိူၼ်ၵဝ်ႇယူႇတိၵ်းတိၵ်းဢႃႈ။ ဢၼ်ၼၼ်ႉပဵၼ်သၸ်ႉၸႃႇ ၸိုဝ်ႈတႄႉ ၸႂ်ႈတႄႉ မၢၼ်ႇတႄႉ ဢမ်ႇတေၸိုဝ်ႈတႄႉ မၼ်းၸႂ်ႈတႄႉ မၢၼ်ႇတႄႉ ၵႂႃႇတိၵ်းတိၵ်း တေႃႇၵမ်ႇၽႃႇ ပေႃးႁႃလၢႆပုၼ်ႉၼႃႇ။ ၵူၺ်းၵႃႈ ႁဝ်းဢမ်ႇယၢမ်ႈယၵ်ႉ ဢမ်ႇယၢမ်ႈႁူႉၸၵ်းမၼ်းၵူၺ်း ယၢမ်ႈႁၼ်ဢတ်ႉတၵူၺ်းၼေႃႈ။ ဢတ်ႉတ ႁၼ်ဢတ်ႉတႁဵတ်းၵၢၼ်ၵေႃႈ ဢမ်ႇႁူႉၸၵ်းမၼ်းၼႃႇ။ ႁၼ်တင်း တီႈတႄႉဝႃႈ ဢတ်ႉတတီႈမၼ်းႁဵတ်းၵၢၼ်ယူႇၵေႃႈ ႁဝ်းၵေႃႈဢမ်ႇႁူႉၸၵ်းမၼ်း။ ဢၼတ်ႉတ ပဵၼ်ဢၼတ်ႉတ ၶၼ်ႇထႃႇႁႃႈပိူင် ၸိူဝ်းၼႆႉ ပဵၼ်ဢၼတ်ႉတယူႇၼႆၵေႃႈ ဢမ်ႇႁူႉၸၵ်းမၼ်း။ ဢၼ်ၼၼ်ႉႁွင်ႉဝႃႈ ဢဝိၸ်ႉၸႃႇၼႆႉၼႃႇ။ ဢဝိၸ်ႉၸႃႇ ပွင်ႇဝႃႈဢမ်ႇႁူႉ။ ဢဝိၸ်ႉၸႃႇမႃးႁဵတ်းၵၢၼ် မေႃးႁ မေႃးႁ မၼ်းသုမ်ႇဝႆႉ မၼ်းၵုမ်ဝႆႉ မၼ်းပိၵ်ႉတီႈလိင်ႈဝႆႉ။ ဢၼ်ၼႆႉ တၵႃႇၶဝ်ၼႃႇ ဢဝိၸ်ႉၸႃႇဢၼ်ဝႃႈၼၼ်ႉ ဢမ်ႇႁူႉၼၼ်ႉ မီးတႄႉၼႃႇ ဢမ်ႇႁူႉ။ ဢၼတ်ႉတမီးယူႇၼႂ်းၶၼ်ႇထႃႇၵေႃႈ တူၼ်တူဝ်ၶဝ်ၼႃႇ ဢမ်ႇႁူႉ။ ဢၼ်ၼၼ်ႉဝႃႈပဵၼ်ဢဝိၸ်ႉၸႃႇ။ ဢတ်ႉတၼႆႉၵေႃႈ ၵိလေႇသႃႇတင်းမူတ်း တီႈၵဝ်းယုင်ႈၼႂ်းႁူဝ်ၸႂ်ႁဝ်းၼႆႉၵေႃႈ မီးတႄႉ ဢမ်ႇႁၼ်။ ပေႃးဢမ်ႇႁူႉဢမ်ႇႁၼ်ၼႆၵေႃႈ ပွင်ႇဝႃႈဢမ်ႇၸၢင်ႈၵႂႃႇၼိပ်ႉပၢၼ်ႇလႄႈ။ ယူႇၼႂ်းၶႂၢင်ႇၶွင်ဢတ်ႉတယူႇတိၵ်းတိၵ်းၼႃႇ။ ယူႇၸၢတ်ႈလႂ်ပၢၼ်လႂ် ၵိူတ်ႇမႃးမိူဝ်ႈလႂ် တိုၼ်ႇၶိုၼ်ႈမႃးမိူဝ်ႈလႂ်ၵေႃႈ ဢတ်ႉတၵဝ်းယုင်ႈယူႇတႃႇသေႇၼႆႉ ဢမ်ႇယဝ်ႉဢမ်ႇဝၢႆးသေပွၵ်ႈၼႃႇ။ ႁဝ်းၵိူတ်ႇယဝ်ႉတၢႆၵႂႃႇၸၢတ်ႈၼႃႈၼႆႉၵေႃႈ မိူၼ်ၵဝ်ႇၶိုၼ်းၵူၺ်းၼင်ႇၵဝ်ႇၼႆႉ။ ဢၼ်ၼၼ်ႉဝႃႈ တီႈႁဵတ်းႁႂ်ႈႁဝ်းဢမ်ႇႁူႉဢမ်ႇႁၼ်ၼၼ်ႉၼေႃႈ ဢဝိၸ်ႉၸႃႇၼႃႇ။ တီႈသုမ်ႇၵမ်ငမ်းတၼ်ပိၵ်ႉ တၢင်းႁူႉတၢင်းႁၼ်ႁဝ်းၼၼ်ႉ ႁဝ်းဝႃႈပဵၼ်မေႃးႁၼႆႉ။ ဢၼ်ၼႆႉပဵၼ်ပၼ်ႁႃယႂ်ႇလူင်သုတ်းၼႃႇ တီႈႁဝ်းတေလႆႈၵႄႈလိတ်ႈ ႁႂ်ႈမၼ်းပၢင်ႇမၼ်းလႅင်းၶိုၼ်ႈမႃး ႁႂ်ႈဝိၸ်ႉၸႃႇဢၼ်ဝႃႈၼၼ်ႉ ၵိူတ်ႇၶိုၼ်ႈမႃးၼႃႇ။ ပေႃးဝိၸ်ႉၸႃႇၵိူတ်ႇၶိုၼ်ႈမႃးၼႆႉ တေႁၼ်ဢၼတ်ႉတ ၶဝ်ႈၸႂ်ဢၼတ်ႉတ ႁႂ်ႈယွမ်းႁပ်ႉဢၼတ်ႉတ ဢၼတ်ႉတၼႃႇ။ လႄႈၵေႃႈ ၶဝ်မႃးၽိုၵ်း လၢႆဝၼ်းၼႆႉ ၸွင်ႇပႆႇယွမ်းႁပ်ႉ ၸႂ်ႁဝ်း ၸႂ်လိုၵ်ႉလိုၵ်ႉႁဝ်း ၸွင်ႇပႆႇယွမ်းႁပ်ႉဢၼတ်ႉတ။ ၵေႃႈၼၼ်ႉလႄႈ ႁဝ်းမႃးၽိုၵ်းၵူႈဝၼ်းၵူႈဝၼ်းၼႆႉ ႁႂ်ႈဢၼတ်ႉတၼႆႉ ၵႅၼ်ႇၶႅင်ၼႃႇ ၵႅၼ်ႇၶႅင်။ ဢၼ်တီႈၸႂ်ဢမ်ႇႁူႉဝႃႈမၼ်းပဵၼ်ၵဝ် ဢၼ်မၼ်းၼႃႇ ႁႂ်ႈမၼ်းႁၢႆလၢႆၵႂႃႇလွႆးလွႆး ႁႂ်ႈမၼ်းႁၢႆလၢႆၵႂႃႇလွႆးလွႆး။ မၼ်းတိုၼ်းႁၢႆလၢႆ တၵႃႇၶဝ်ၼႃႇ မၼ်းတိုၼ်းႁၢႆလၢႆ မၼ်းတိုၼ်းထၢင်ႇၸႅင်ႈၶိုၼ်ႈမႃးၼႂ်းတူဝ်ႁဝ်းဢႃႈ။ ႁဝ်းမႃးၽိုၵ်း 10 ဝၼ်းပၢႆၼႆႉ ပေႃးဝႃႈႁဝ်းပွၵ်ႈမိူဝ်းႁိူၼ်းၵႂႃႇၼႆ တူဝ်ႁဝ်းၵေႃႈမဝ် ၸႂ်ႁဝ်းၵေႃႈမဝ် တေဝႃႈႁူႉဝႆႉသင် ပဵၼ်ၵဝ်ၵဝ်ၼႆၵေႃႈ တေဝဝ်းဝၢင်းၵႂႃႇၼႃႇ တေဝဝ်း တေဝၢင်းၵႂႃႇ။ တေႁဵတ်းႁႂ်ႈႁဝ်းၼၼ်ႉၼႃႇ မီးတၢင်းသိူဝ်းၸႂ်ငၢႆႈသေ တုၵ်ႉၶၸႂ်ၼႃႇ။ ဢီႈသင်ပေႃႇမႃးၼႂ်းတူဝ်ၼႂ်းၸႂ်ႁဝ်းၼႆၵေႃႈ မေႃဝူၼ်ႉမေႃဝၢင်း မေႃၶဝ်ႈၸႂ် ဢေႃႈ ၵမ်းၵေႃႈ ပွတ်ႈၽၢၼ်ႇပူၼ်ႉၵႂႃႇႁင်းမၼ်း မၼ်းပဵၼ်ဢၼတ်ႉတၶွင်မၼ်းၼႆႉ ဢမ်ႇဢဝ်မႃးယုင်ႈမႃးသုၵ်ႉမႃးၵဝ်းၼႂ်းၸႂ်ႁဝ်းၼႆႉ။ ဢၼ်ၼၼ်ႉဝႃႈ ၽွၼ်းလီၼႃႇ ၽွၼ်းလီၶွင်ဢၼတ်ႉတ တီႈႁဝ်းမႃးၽိုၵ်းၼႆႉ ငၢႆႈသုတ်းယဝ်ႉၼႃႇ ဢၼတ်ႉတၼႆႉ။ ဢဝ်ပိင်ႇၺႃႇႁႃႁၼ်ဢၼတ်ႉတၼႆႉ ႁဝ်းမႃးၽိုၵ်းၼႆႉ ၸဵပ်းၵႅၼ်ႇမႆႈၵတ်း ၸိူဝ်းၼႆႉ ႁွင်ႉဝႃႈပဵၼ်ရုပ်ႈၼႆႉၼႃႇ ပဵၼ်ယုၵ်ႈၼႆႉၼႃႇ။ ၵူႈၸဵပ်းၵႅၼ်ႇမႆႈၵတ်း ၸိူဝ်းၼႆႉ ႁွင်ႉဝႃႈဝိၺ်ႇၺၢၼ်ႇ ဝိၺ်ႇၺၢၼ်ႇ ပဵၼ်ၸႂ်ႁူႉၼႃႇ။ ႁပ်ႉၸဵပ်းၵႅၼ်ႇ ၸၢမ်ႇပူၺ်ႈ တုင်းၶၢမ်ႇဢဝ် ဢၼ်မႆႈ ဢၼ်လိူတ်ႇ ဢၼ်ၵႅၼ်ႇ ၸိူဝ်းၼႆႉ ႁွင်ႉဝႃႈ ဝေႇတၼႃႇ။ ဝေႇတၼႃႇ ပွင်ႇဝႃႈ ႁပ်ႉၶၢမ်ႇဢဝ်ဢႃႈ။ ဢီႈသင်ပေႃႇမႃး မၼ်းၵၢၼ်ၶွင်မၼ်းၼႃႇ ႁပ်ႉၶၢမ်ႇဢဝ်တိၵ်းတိၵ်း။ ယႃႇႁႂ်ႈႁပ်ႉၶၢမ်ႇၼႆၵေႃႈ ဢမ်ႇလႆႈ၊ တုၵ်ႉမႃးၵေႃႈ မၼ်းၵေႃႈႁပ်ႉၶၢမ်ႇဢဝ်၊ သုၶၵိူတ်ႇၶိုၼ်ႈမႃးၵေႃႈ မၼ်းၵေႃႈႁပ်ႉၶၢမ်ႇဢဝ်။ ၵၢၼ်ၶွင်ၶဝ်ၼႃႇ ၵၢၼ်ၶွင်ၶဝ် ၶဝ်တေ ၼိုင်ႈ ၸဵပ်းပဵၼ်ရုပ်ႈၵိူတ်ႇၶိုၼ်ႈမႃး။ ပေႃးၸဵပ်းၼႆ ၸႂ်ဝိၺ်ႇၺၢၼ်ႇ တိုၼ်းပေႃႇမႃးၵမ်းလဵဝ်၊ ႁၢမ်ႈဢမ်ႇလႆႈ၊ ယႃႇပေႃႇမႃးၼႆၵေႃႈ ဢမ်ႇလႆႈ၊ ယႃႇႁပ်ႉႁူႉၼႆၵေႃႈ ဢမ်ႇလႆႈ။ ဝေႇတၼႃႇ ၸႂ်ႁပ်ႉပူၺ်ႈတုင်းဢဝ်ၵေႃႈ ယႃႇပေႁပ်ႉႁူႉ၊ ယႃႇပေၸၢမ်ႇပူၺ်ႈၼႆၵေႃႈ ဢမ်ႇလႆႈ။ ႁူႉႁပ်ႉ ႁပ်ႉႁူႉ ၸဵပ်းၼႆၵမ်းလဵဝ်ၼႃႇ။ ၶဝ်ၽႃႁွမ်ၸွမ်းၵၼ် တၢႆၵိူတ်ႇၸွမ်းၵၼ်။ ပေႃးႁဝ်းယၵ်ႉတူၺ်းလီလီ တၵႃႇၶဝ်ၼႃႇ ၸဵပ်းၶိုၼ်ႈမႃးၼႆႉ တူၺ်းလီလီ ၸႂ်ႁူႉၸဵပ်း မၼ်းတေၵႅၼ်ႇၶိုၼ်ႈမႃး လႄႈၵေႃႈ ပဵၼ်လူႉ ပဵၼ်လူႉ တၢႆၸွမ်းၵၼ် ၵိူတ်ႇၸွမ်းၵၼ်။ လႄႈၵေႃႈဝႃႈ မၼ်းၽႂ်းၼႃႇ ၸဵပ်းသိုပ်ႇၸဵပ်း ၸဵပ်းသိုပ်ႇၸဵပ်း မႆႈသိုပ်ႇမႆႈ ၵတ်းသိုပ်ႇၵတ်းၼႆႉ မၼ်းၽႂ်းၼႃႇလႄႈ ႁဝ်းထၢင်ႇဝႃႈ မၼ်းပဵၼ်ၵွၼ်ႈၼႃႇၼႃႇ။ ၸဵပ်းၼႆႉပဵၼ်ၵွၼ်ႈၼေႃႈ ပဵၼ်တီႈၶႃၼႆႉ ပဵၼ်တီႈၶဝ်ႇၼႆႉ ႁိုင်ပဵၼ်ၸူဝ်ႈမူင်းၵေႃႈ ဢမ်ႇႁၢႆသေပွၵ်ႈ ၸဵပ်းယူႇပဵၼ်ၵွၼ်ႈယူႇ။ တီႈတႄႉ မၼ်းပဵၼ်သၽႃႇဝ မိူၼ်ၸိူင်ႉၼင်ႇတီႈႁေႃးမိူဝ်ႈဝႃးၼႃႇ မၼ်းမိူၼ်သင်ၼႆ မၼ်းမိူၼ်ပူၵ်ႇၼမ်ႉၼႃႇ ပူၵ်ႇသပျႃႇၼႃႇ မၼ်းမိူၼ်ၼင်ႇ ဢၢႆလႅတ်ႇၼႃႇ မၼ်းၽၢမ်းတႃႁဝ်းဢႃႈ ထၢင်ႇဝႃႈမၼ်းပဵၼ်တူဝ်ပဵၼ်တိၼ် ပဵၼ်ၼၼ်ႉပဵၼ်ၼႆႉတႄႉ တီႈတႄႉမၼ်းပဵၼ်သၽႃႇဝ တီႈပဵၼ်လူႉတႅၵ်ႇယၢႆႈယူႇတႃႇသေႇၼႆႉ။ ပေႃးၸဵပ်းၵႅၼ်ႇၵိူတ်ႇၶိုၼ်ႈမႃးၼႆႉ မၼ်းတေမႃးၽုတ်းဢွၵ်ႇတီႈၸႂ်ဝိၺ်ႇၺၢၼ်ႇၼႃႇ ၸႂ်ဝေႇတၼႃႇ ၽုတ်းမႃးတီႈၼႆႈ ဢမ်ႇၽုတ်းတၢင်ႇတီႈ ၵႂႃႇၽုတ်းတၢင်ႇတီႈၵေႃႈဢမ်ႇလႆႈ မၼ်းတေၽုတ်းမႃးတီႈၼႆႈတိၵ်းတိၵ်း ၽုတ်းမႃးတီႈတိၵ်းတိၵ်း ၽုတ်းမႃးတီႈဝိၺ်ႇၺၢၼ်ႇဝေႇတၼႃႇတိၵ်းတိၵ်း ၵႂႃႇပေႃႇတၢင်ႇတီႈဢမ်ႇလႆႈ။ ၵမ်းၼၼ်ႉ ႁႂ်ႈဢဝ်သမ်ႇမႃႇတိတ်ႉထိ ယၵ်ႉယဵမ်ႈသႂ်ႇတီႈၸႂ်ႁူႉၸဵပ်း ႁွင်ႉဝႃႈၸႂ်ဝိၺ်ႇၺၢၼ်ႇၼၼ်ႉၼႃႇ ယၵ်ႉတူၺ်းယူႇတီႈၸႂ်ႁူႉၸဵပ်းၼၼ်ႉ ယႃႇပေတူၺ်းတီႈၶႃ တူၺ်းတီႈၸႂ်ႁူႉၸဵပ်း။ ပေႃးႁၼ်ၸႂ်ၸဵပ်းယဝ်ႉ ႁႂ်ႈႁူႉဝႃႈ ဢၼတ်ႉတ ဢမ်ႇဝႃႈလႆႈ။ တၵႃႇၶဝ်ႁဵတ်းၸိူင်ႉၼႆ ႁဵတ်းၵေႃႉလဵဝ် မီးတၵႃႇၵေႃႉလဵဝ် တၢင်ႇၵေႃႉဢမ်ႇႁဵတ်းၼႆ ၸွင်ႇႁဵတ်း လိုမ်းႁဵတ်းၵႃႈ တၢင်ႇတႄႉ။ မၢင်ၵေႃႉၼႃႇ မီး ပေႃႈမုၼ်သွၼ်ဝႃႈ ၸဵပ်း ၸဵပ်းၶိုၼ်ႈမႃး ပဵၼ်ဢၼတ်ႉတၼႃႇၼႆ ဢမ်ႇၸႂ်ႈဢတ်ႉတၵူၺ်းၼႆ ႁမ်ႉတွင်းၽိတ်း ပိၼ်ႇပုၼ်ႈၽွၼ်းဝႃႈၼႃႇ။ ဝႃႈၼင်ႇဢဝ်ၸဵပ်းဢတ်ႉတ ဢတ်ႉတ ၵဝ်ၸဵပ်း ၵဝ်ၸဵပ်း မႃးသွပ်ႇထမ်းတီႈၽြႃး တီႈပေႃႈမုၼ်ဝႃႈ မၼ်းပဵၼ်ဢတ်ႉတလၢႆလၢႆၶႃႈၼႆ ၸဵပ်း ၸဵပ်းဢႃႈ။ ၸႂ်ႈလႄႈ မၼ်းပဵၼ်ဢၼတ်ႉတယူဝ်ႉ။ တၵႃႇၵေႃႈ ၸွင်ႇထွမ်ႇၽိတ်းၸိူင်ႉၼၼ်ၼႃႇ။ လီဝႃႈ ဢမ်ႇထွမ်ႇၽိတ်းတႄႉ။ မီးမုၼ်ၸဝ်ႈပႃးၼႃႇ မႃးၼင်ႈတြႃးတီႈပေႃႈမုၼ် ပေႃႈမုၼ်ဝႃႈ ၸဵပ်းၶိုၼ်ႈမႃးတီႈလႂ် မၼ်းပေႃႇၶိုၼ်ႈမႃးတီႈၸႂ် ႁူႉၸဵပ်း။ ပေႃးၸဵပ်းယဝ်ႉ ႁႂ်ႈယၵ်ႉယဵမ်ႈတူၺ်းသေၵေႃႈ ယႃႇလိုမ်းပဵၼ်ဢၼတ်ႉတၼႆ။ ၵမ်းၼႆႉ မၼ်းမႃးသွပ်ႇထမ်းတီႈပေႃႈမုၼ်ၼႃႇ၊ မႃးသွပ်ႇထမ်းၸိူင်ႉၼႆ ဝႃႈမၼ်းၸဵပ်းတီႈၶႃလူင်ၼႆႁႃႉၼႆ ၶႃၵေႃႈၵူမ်ႈတူၺ်းလီလီဢႃႉၼႆ။ မၼ်းၵေႃႈဢမ်ႇႁၢႆသေပွၵ်ႈဢႃႉ ၸဵပ်းဢႃႉ ၸဵပ်း။ ၵူမ်ႈႁႂ်ႈယၵ်ႉတူၺ်းယူႇတီႈၶႃလူင်ၼႆႉ။ လႄႈ တၵႃႇၶဝ်ႁဵတ်းၸိူင်ႉၼၼ်ၼႆႉ ပေႃးယူႇတၢင်းသၢႆႉၼႆၵေႃႈ ယၵ်ႉမႃးတၢင်းသၢႆႉ၊ ဢေႃႈ ၸဵပ်းမၼ်းမီးတၢင်းသၢႆႉၼႆႉ။ ယူႇတၢင်းၶႂႃၼႆၵေႃႈ ဝၢႆႇမႃးတၢင်းၶႂႃ ယၵ်ႉတူၺ်းၼၼ်ႉ။ ဢၼ်ၼၼ်ႉ ဢမ်ႇၸႂ်ႈၼႃႇ တၵႃႇၼႃႇ ဢမ်ႇၸႂ်ႈ။ ႁႂ်ႈတူၺ်းတီႈၸႂ်၊ ၸႂ်ဢၼ်ဝႃႈၼႆႉ ၸႂ်ၼႆႉ မၼ်းၼမ်ဢႃႉၼႃႇ။ ပေႃးဝႃႈ တႃႁၼ်ႁၢင်ႈၼႆႉ ၸႂ်ၼႆႉ မၼ်းၵိူတ်ႇတီႈတႃ၊ ပေႃးႁူလႆႈယိၼ်းသဵင်ၼႆႉ ၸႂ်မၼ်းၵိူတ်ႇတီႈႁူ၊ ပေႃးဝႃႈ ႁဝ်းလႆႈလႄႉလိမ်ႉ လႄႉ ၼၼ်ႉ လႄႉလႅမ်ႉၼႆႉ မၼ်းတေၵိူတ်ႇတီႈလိၼ်ႉ။ ပေႃးဝႃႈ ႁဝ်းလႆႈ ၶူႈလင်ႁဝ်းလႆႈသႅဝ်လႆႈဢၢႆၼႆႉ ၸႂ်ဝိၺ်ႇၺၢၼ်ႇမၼ်းၵိူတ်ႇတီႈၶူႈလင်ႁဝ်းၼႃႇ၊ မၼ်းၵိူတ်ႇၶူႈလင်။ ပေႃးဝႃႈ ဝူၼ်ႉၶိုၼ်ႈမႃးၼႆႉ ၸႂ်ဝိၺ်ႇၺၢၼ်ႇ ဢၼ်ဝႃႈၸႂ်ႁူႉ မၼ်းၵေႃႈၵိူတ်ႇတီႈၸႂ်ဢႃႉ။ မၼ်း ၸႂ်ဝူၼ်ႉ ၸႂ်ပိဝ် ၸႂ်လီ ၸႂ်ဢမ်ႇလီၼႆႉ မၼ်းမီးယူႇတီႈမၼ်းပိဝ် မၼ်းမီးယူႇတီႈမၼ်းဝူၼ်ႉ မီးယူႇတီႈမၼ်းလိူတ်ႇမၼ်းမႆႈ တီႈၼၼ်ႈ ဢမ်ႇၸၢင်ႈၸီႉၸမ်ႈၼႄဝႃႈ မီးတီႈၼႆႈၼႆ။ ၵူၺ်းၵႃႈ ႁူႉယူႇဝႃႈမၼ်းမီး၊ တႄႉတၵႃႇၵေႃႈ ႁူႉဝႃႈမၼ်းမီး ၸွင်ႇၸီႉၼႄလႆႈဝႃႈ မၼ်းမီးတီႈၼႆႈၼႄႇ၊ ၸႂ်ပိဝ်ဝႃႈၼႆႉ မီးယူႇတီႈၼႆႈ ၸွင်ႇၸီႉလႆႈ၊ ဢမ်ႇၸီႉလႆႈၼႃႇ။ ၵူၺ်းၵႃႈ မီးယူႇ။ ဢေႃႈ ၼႆႉ မၼ်းၵေႃႈ မိူၼ်ၸိူင်ႉလႅၼ်ၵၼ်ၼၼ်ႉၼႃႇ၊ မီးယူႇ ႁဝ်းဝႃႈ ဢမ်ႇႁၼ်တီႈၼႆႉၼႃႇ။ မၼ်းၸဝ်ႈ မၼ်းပဵၼ် ဢၼ်ယွႆႈ ၶွင်ၼူၼ်းၼႆႉ ၵႂၢမ်းတႆးၼႃႇ ဢၼ်ယွႆႈၼႃႇ ၶွင်ၼူၼ်းၼႃႇ မၼ်းၸၢင်ႈၸီႉၼႄ မၼ်းပဵၼ်သၽႃႇဝပရမၢတ်ႈ ဢၼ်ၼၼ်ႉၼႃႇ မၼ်းမီးတူဝ်လူး ၵူၺ်းၵႃႈ မၼ်းမီးယူႇၼႃႇ။ ၵေႃႈလႄႈ ထမ်းမီးပဵၼ်ဢၼတ်ႉတတူဝ်လဵဝ်ၼႆႉ ႁူဝ်ၶေႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇဝႃႈလႂ်ပဵၼ်ဢၼတ်ႉတၼႆႉ ဢီႈသင်ပေႃႇမႃးၼႂ်းတူဝ်ၵေႃႈယဝ်ႉၼႆႉ ဢီႈသင်ပေႃႇမႃးၼႂ်းၸႂ်ၵေႃႈယဝ်ႉၼႆႉ ႁႂ်ႈတူၺ်းႁၼ်ၸွမ်းသေ ဝူၼ်ႉဝႃႈ ဢၼတ်ႉတ ဢမ်ႇဝႃႈလႂ်ၼႆႉ ႁဵတ်းၼႆၵႂႃႇတိၵ်းတိၵ်းၼႆႉ။ ထမ်းဢၼ်ဝႃႈၼၼ်ႉ မီးၼိုင်ႈလဵဝ် ပဵၼ်ဢၼတ်ႉတဢၼ်လဵဝ်။ ပုတ်ႉထၸဝ်ႈဝႃႈၼႆႉ ယူႇၸွမ်းဢီႈသင်ပဵၼ်ၼၼ်ႉ၊ ယူႇၸွမ်းၶီႈလဝ်ႈ ပဵၼ်ၶီႈလဝ်ႈ၊ ယူႇၸွမ်းၶီႈယႃႈ ပဵၼ်ၶီႈယႃႈ၊ ယူႇၸွမ်းၵူၼ်းလီ ပဵၼ်ၵူၼ်းလီ။ ပေႃးဝႃႈၽႂ်ယူႇၸွမ်းပုတ်ႉထ တေမီးပိင်ႇၺႃႇႁူႉႁၼ်။ ပေႃးဝႃႈၽႂ်ဢမ်ႇလိုမ်းဢၼတ်ႉတ ၵူၼ်းၵေႃႉၼၼ်ႉ တေႁွတ်ႈထိုင်ၼိပ်ႉပၢၼ်ႇ။ ပေႃးဝႃႈၽႂ်ဢမ်ႇလိုမ်းဢရိယႃႇ ၵူၼ်းၵေႃႉၼၼ်ႉ တေပဵၼ်ဢရိယႃႇ။ ထူပ်း ႁဵတ်းၵေႃႉၵူၼ်းၸိူင်ႉႁိုဝ် ပဵၼ်ၵူၼ်းၸိူင်ႉၼၼ်ၼေႃႈ။ ၽြႃးပဵၼ်ၸဝ်ႈလၢတ်ႈဝႆႉၼႃႇ။ ထမ်းၼၼ်ႉၼႃႇ မီးၼမ်ဢႃႈ။ ဢဝ် တၵႃႇၵေႃႈ ဢၢၼ်ႇတူၺ်းလူး။ ဢေႇၵေႃး ထမ်ႇမေႃး ဢၼတ်ႉတႃႇတေႃး ၵေႃႈမိူၼ်ၶွတ်ႇယွတ်ႈၵၼ်ၼႃႇ။ ဢေႇၵေႃး ထမ်ႇမေႃး ဢၼတ်ႉတႃႇတေႃး ထမ်ႇမၼၼ်ႉ ဢမ်ႇမီးၼမ်ၼႃႇ၊ ဢမ်ႇမီးၼမ်၊ မီးဢၼ်လဵဝ်ၵူၺ်းၼႃႇ။ ပဵၼ်သင်၊ ပဵၼ်ဢၼတ်ႉတၼႃႇ။ ၵၢၼ်ၵူၼ်းပုတ်ႉထၽႃႇသႃႇ ၵူၼ်းတိုဝ်းၵမ်ပတိပတ်ႉၼၼ်ႉ ပဵၼ်သင်ၼႆ ပဵၼ်ၵၢၼ်ႁႃႁၼ်ထမ်း ႁႃႁၼ်ဢၼတ်ႉတၼၼ်ႉယဝ်ႉ။ ဢဝ် ႁဝ်းမႃးထွမ်ႇတြႃးၶမ်ႈၼႆႉၵွၼ်ႇၼေႃႈ ၸဝ်ႈယႂ်ႇယဝ်ႉ။ ႁဝ်းလုၵ်ႉတီႈတႄႇဝႃႈ ၽြႃး ၽြႃးမီးလၢႆသူႇ။ ၼိုင်ႈ ၽြႃးတႄႉ၊ သွင် ၽြႃးတၢင်တူဝ်၊ သၢမ် ၽြႃးၸႅတ်ႈ။ ၽြႃး ႁဝ်းၵိူတ်ႇမႃးမိူဝ်ႈလဵဝ်ၼႆႉ ႁဝ်းႁူပ်ႉထူပ်းၽြႃးသူႇလႂ်။ ႁဝ်းႁူပ်ႉထူပ်းၽြႃးတၢင်တူဝ်လႄႈ ၽြႃးၸႅတ်ႈၼႆႉ။ ၽြႃးၸႅတ်ႈၼႆႉၼႆႉ တီႈဝႃႈ ဢမ်ႇပႆႇဢဝ်ၼိပ်ႉပၢၼ်ႇ ဢမ်ႇပႆႇဢဝ်ပရိၼိပ်ႉပၢၼ်ႇၼႆႉ ယင်းပႂ်ႉႁပ်ႉႁွင်းဢဝ် သႃႇဝၵ ၽူႈၵျၢင်ႉလီၵမ်လီ တိုဝ်းၵမ် သမ်ႇမႃႇတိတ်ႉထိ သမ်ႇမႃႇသင်ၵပ်ႉပ ႁႃႁၼ်ဢၼတ်ႉတ ႁွတ်ႈထိုင်ၼိပ်ႉပၢၼ်ႇယူႇ။ ႁဝ်းၼႆႉ လႆႈဝႃႈ မီးၵုသူဝ်ႇယႂ်ႇၼႃႇ။ ႁဝ်းၵိူတ်ႇၶိုၼ်ႈမႃး ႁူပ်ႉထူပ်း သႃႇသၼႃႇ ပုတ်ႉထၸဝ်ႈ ႁွင်ႉဝႃႈ ပုတ်ႉထတႄႉ ဢၼ်ၼၼ်ႉၼႃႇ ပုတ်ႉထတႄႉၼႆႉ။ ၵေႃႈ ၼႂ်းၶမ်ႈၶိုၼ်းမိူဝ်ႈၼႆႉ ၵေႃႈ တၵႃႇၶဝ် တွင်းၽြႃးသၢမ်သူႇလႄႈၵေႃႈ လီယဝ်ႉ သႃႇထု။ မီးသူႇလႄႈၵေႃႈ ၼိုင်ႈ ၽြႃး တႄႉ ၽြႃးတၢင်တူဝ် ၽြႃး ၸႅတ်ႈ သႃႇထု။ မိူဝ်ႈလိုဝ်ႈ ၵၢင်ၵၢင်မႃးၼေႃႈ။